ၶႃႈ မႂ်ႇသုင်ၶႃႈ မႂ်ႇသုင်ႁပ်ႉတွၼ်ႈ ၼႂ်းၵၢၼ်လၢႆးၵၢၼ် သျၢၼ်းထွၵ်ႉ ႁဝ်းထႅင်ႈ ၶႃႈ ဝူင်ႈၼႆႉၶႃႈၼေႃႈ။ ၶႃႈ ဢေႃႈ ႁဵတ်းၼႆၶႃႈ ဢေႃႈ ၼႂ်းဝၼ်းထီႉ 21 22 ၼႆႉၶႃႈၼေႃႈ။ ၶႃႈ ၵေႃႈ ၵဵဝ်ႇၵပ်းလွင်ႈၶၢဝ်ႇၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇ ဢၼ်ၼႆႉၵေႃႈ ၶႃႈ လႆႈႁၼ်တၢင်းၽၢႆႇတၢင်း RCS ၶႃႈ ဢေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ယိုၼ်ႈထိုင်ၸုမ်းမျၢၼ်ႇမႃႇၼွင်းၼႆၶႃႈ။ ဢေႃႈ ၶႃႈ ၵဵဝ်ႇၵပ်းလွင်ႈ ဢၼ်မျၢၼ်ႇမႃႇၼွင်းၶဝ်တႅမ်ႈဝႆႉၶႃႈၼေႃႈ ၶၢဝ်ႇဝႃႈ တႃႇတေတေႃႉသူင်ႇ ၼမ်ႉမၼ်းႁိူဝ်းမိၼ်ၼႆႉၶႃႈၼေႃႈ။ ဢေႃႈ ၼမ်ႉမၼ်းႁိူဝ်းမိၼ်ၼႆႉ ၽၢႆႇ RCS ၶဝ်ၼႆႉ လႆႈၸႂ်ဝႆႉၼႆၶႃႈၼေႃႈ။ ဢေႃႈ ပေႃးတူႇထႃႇဢုသူဝ်ႇၼႆၶႃႈၼေႃႈ။ ဢေႃႈ ဢၼ်ၼႆႉၶႃႈ ဢေႃႈ ဢၼ်ၼႆႉၼႆႉ ၽၢႆႇ RCS ၵေႃႈ ႁႂ်ႈၽၢႆႇမျၢၼ်ႇမႃႇၼွင်းၶဝ် ၶိုၼ်းမႃးယွၼ်းၼွမ်းၶႃႈၼေႃႈ။ ဢၼ်ၼႆႉ ဢေႃႈ ဢွၵ်ႇလိၵ်ႈဝႆႉႁဵတ်းၼႆၶႃႈ ဢေႃႈ ၼႂ်းဝၼ်းထီႉ 20 22 ၼႆႉၶႃႈၼႃႇ။ ၶႃႈ ႁဵတ်းၼႆၶႃႈ ဢေႃႈ ဢၼ်ၼႆႉၼႆႉ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၶႃႈ ဢၼ်ၵဵဝ်ႇၵပ်းၵၢၼ်တႅမ်ႈၶၢဝ်ႇ ႁႂ်ႈၵၢၼ်တေလႆႈ ဝႃႈ ၶႃႈ ၼၼ်ႉၵေႃႈ ႁႂ်ႈမႃးယွၼ်းၼွမ်း ႁႂ်ႈဢွၵ်ႇပႅတ်ႈၶၢဝ်ႇၸိူင်ႉၼႆၶႃႈ ဢေႃႈ။ ဢၼ်ၽၢႆႇ ဢေႃႈ ၶႃႈ ၽူႈၵုမ်းထတ်းႁဝ်းၶႃႈၼေႃႈ ဢၼ် ၶႃႈ လွင်ႈမီးတူဝ်ထူပ်းၵေႃႈလီ ႁႂ်ႈ ဢေႃႈ ဢၼ်ယၢမ်ႈလဵပ်ႈႁဵၼ်းမႃးလၢႆတီႈႁဵတ်းၼႆၶႃႈ ပဵၼ်ဝႆႉၸိူင်ႉႁိုဝ်ၶႃႈ။ ၶႃႈ ပေႃးၵဵဝ်ႇၵပ်း ၶေႃႈလိၵ်ႈၽိုၼ်ၶၢဝ်ႇ ဢၼ်မျၢၼ်ႇမႃႇၼွင်းဢွၵ်ႇ ၵဵဝ်ႇၵပ်းတူၵ်းၸိုဝ်ႈတွၵ်ႇသဵင် RCSS ႁေၵေႃႈ လၢတ်ႈဝႃႈ လႆႈၸႂ်တႃႇတေတေႃႉၼမ်ႉမၼ်းႁိူဝ်းမိၼ် ၶႃႈ ၼႂ်းၶေႃႈၼိုင်ႈၼေႃႈ။ ၶႃႈ သမ်ႉထႅင်ႈၶေႃႈၼိုင်ႈႁမ်ႉ ဢၼ်ၼႆႉၼႆႉ မၼ်းပဵၼ်ၵၢၼ်ယႃႉၸိုဝ်ႈယႃႉသဵင်ၼႆ ၽၢႆႇ RCSS ၵေႃႈ ႁဵတ်းၽိုၼ်လိၵ်ႈသူင်ႇထိုင် ႁွင်ႈၵၢၼ်ၶၢဝ်ႇမျၢၼ်ႇမႃႇၼွင်းၼၼ်ႉၼႃႇၼေႃႈ။ ၶႃႈ ႁႂ်ႈမႃးယွမ်းၼွမ်းတွင်းပၢၼ်ႇ ၶႃႈ ၼႆ ႁဝ်းၶႃႈႁၼ် မီးဝႆႉယူႇသွင်တွၼ်ႈဢၼ်ၼႆႉ။ ၶႃႈ ၵူၺ်းၵႃႈ ၵဵဝ်ႇၵပ်းသွင်တွၼ်ႈဢၼ်ၼႆႉၼႆႉ ၽႅင်ၼင်ႇႁဝ်းၶႃႈ ပဵၼ်ၵူၼ်းႁဵတ်းၵၢၼ်ၶၢဝ်ႇ ႁႂ်ႈဢဝ်မၢၵ်ႇတႃၶၢဝ်ႇႁႂ်ႈတူၺ်းၼႆႉ ႁဝ်းၶႃႈတေ ၶႃႈ ၸၢင်ႈ တမ်းၼႄသွင်ၶေႃႈၼၼ်ႉၼႃႇၼေႃႈ။ ၶႃႈ ၶေႃႈထီႉၼိုင်ႈၵေႃႈ ၵဵဝ်ႇၵပ်းၶေႃႈတိုဝ်းၵမ်ၵၢၼ်ၶၢဝ်ႇ လႄႈ ၵၢၼ်ယွမ်းၼွမ်းတွင်းပၢၼ်ႇၼၼ်ႉၼႃႇၼေႃႈ။ ၶႃႈ ၶေႃႈထီႉသွင်ၵေႃႈ ဢၼ်ဝႃႈတေတေႃႉၼမ်ႉမၼ်းၼႆႉ ၸွင်ႇမၼ်း တေလႆႈဝႃႈ ပဵၼ်လႆႈတႄႉၼၼ်ႉၼႃႇၼေႃႈ။ ၶႃႈ တမ်ႇမႃႇတိတ်ႉထၢၼ်ႇ ၼီႇၸႃႇၸႃႇ ၼႆၼႃႇ ပိူၼ်ႈၵႂၢမ်းမၢၼ်ႈၶဝ်ဝႃႈ ၶႃႈ ၸွင်ႇမၼ်းပဵၼ်လႆႈတႄႉ ဢေႃႈ ၸွမ်းႁဵတ်ႇၸွမ်းၽူၼ်ၼၼ်ႉၼႃႇၼေႃႈ။ ၶႃႈ ႁဝ်းၶႃႈတေယွၼ်းတူၺ်းသွင်ၶေႃႈၼႆႉၼႆၶႃႈၼေႃႈ။ ၶႃႈ ၵဵဝ်ႇၵပ်းလွင်ႈတွၼ်ႈဢၼ်ဝႃႈ ႁဝ်းပဵၼ်ၵူၼ်းၵၢၼ်ၶၢဝ်ႇဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇလိၵ်ႈယိုၼ်ႈထိုင်ဝႃႈ ႁႂ်ႈမႃးယွမ်းၼွမ်းတွင်းပၢၼ်ႇၼႆၼၼ်ႉၼႃႇၼေႃႈ။ ၶႃႈ ၶေႃႈဢၼ်ၼႆႉၶႃႈၼႃႇ ယူႇတီႈၵူၼ်းႁဵတ်းၵၢၼ်ၶၢဝ်ႇၼႆႉ ႁဝ်းလၢတ်ႈၽူႈတွႆႇႁွၵ်ႈၼၼ်ႉၼႃႇၼေႃႈ။ ၶႃႈ တီႈႁဝ်းၶႃႈၼႆႉ မိူၼ်ၸိူင်ႉၼင်ႇၵူၼ်းႁဝ်းၶႃႈၼႆႉ ၵူႈၵေႃႉ ႁဝ်းတေတႅမ်ႈၶၢဝ်ႇလွင်ႈၽႂ် ႁဝ်းတေတႅမ်ႈလွင်ႈ RCSS ၼႆၵေႃႈ ႁႂ်ႈတႅမ်ႈ ႁႂ်ႈမီးလွင်ႈတွင်ႈထၢမ် RCSS ၶႃႈ လွင်ႈဝႃႈ RCSS ၼႆႉ ယွၼ်ႉပိူဝ်ႈႁဝ်းတေတႅမ်ႈလွင်ႈၶဝ်ၸဝ်ႈၶႃႈလူး။ ၸႂ်ႈၶႃႈ။ ႁဝ်းၵေႃႈၵႃႈတေလႆႈ ဢိၼ်ႇတႃႇဝိဝ်း RCSS။ ဢေႃႈ ႁဝ်းတေတႅမ်ႈလွင်ႈဝႃႉၵေႃႈ ၵႃႈတေလႆႈမီးသဵင်ဝႃႉ။ ၶႃႈ ႁဝ်းတေတႅမ်ႈလွင်ႈ SSPP ၵႃႈတေလႆႈပႃးသဵင် SSPP။ ၶႃႈ ဢၼ်ၼႆႉမၼ်းပဵၼ်ၶၢဝ်ႇ မၼ်းဢမ်ႇၸႂ်ႈၽူႈၸွပ်ႇ။ ဢေႃႈ ၶႃႈ ပိူင်တိုဝ်းၵမ်ႁဝ်းမီးၸိူင်ႉၼႆၼၼ်ႉၶႃႈၼေႃႈ။ ၶႃႈ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ ႁွင်ႈၵၢၼ်ၶၢဝ်ႇၼႆႉ မီးသၢၵ်ႈသေႇလၵ်းထၢၼ်တဵမ်ထူၼ်ႈၼႆၸိုင် ၶႃႈ ဢၼ်ၶဝ်ႁဵတ်းၼႆႉ မၼ်းၵေႃႈဢမ်ႇၸႂ်ႈ တေလႆႈဝႃႈၸိူင်ႉႁိုဝ်လႃႇၼႆ လွၵ်းၸုၵ်းလႄႈ ၼႃႈတီႈပုၼ်ႈၽွၼ်း ဢၼ်ၵူၼ်းႁဵတ်းႁွင်ႈၵၢၼ်ၶၢဝ်ႇၼႆႉၵေႃႈၼေႃႈ။ ၶႃႈ ပေႃးပဵၼ်ႁွင်ႈၵၢၼ်ၶၢဝ်ႇ ဢၼ်သိုဝ်ႇၵၢင်တွၼ်ႈတႃႇၵူၼ်းမိူင်းတႄႉတႄႉၼႆၸိုင် မၼ်းၵေႃႈတေတူၺ်းၵူၼ်းမိူင်းဝႆႉၼၼ်ႉၼႃႇၼေႃႈ။ မၼ်းၵေႃႈ ၶႃႈ တေဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇ မူႇလႂ်ၸုမ်းၼၼ်ႉၼၼ်ႉၼႃႇၼေႃႈ။ ၶႃႈ ၽႂ်ပူၼ်ႉပႅၼ်ၼိူဝ်သုၼ်ႇလႆႈၵူၼ်းၵေႃႈ မၼ်းၵေႃႈတေဢွၵ်ႇၸိူင်ႉၼၼ်ၼႃႇ ၸိူင်ႉၼၼ်ၵူၺ်း။ ၶႃႈ ၵွပ်ႈၼၼ်လႄႈ ပေႃးဝႃႈယူႇတီႈႁွင်ႈၵၢၼ်ၶၢဝ်ႇၼႆႉ မီးသၢၵ်ႈသေႇလၵ်းထၢၼ်တဵမ်ထူၼ်ႈၼႆၸိုင် တႃႇတေယွမ်းၼွမ်း တေဢမ်ႇမီး။ ၶႃႈ ဢေႃႈ။ တႃႇတေယွမ်းၼွမ်းၵေႃႈတေဢမ်ႇမီး၊ တႃႇတေပူၼ်ႉပႅတ်ႈၵေႃႈတေဢမ်ႇမီး။ ၶႃႈ ၶႃႈ။ ဢၼ်ၼႆႉ ႁွင်ႈၵၢၼ်ၶၢဝ်ႇဝႆႉ။ ၵူၺ်းၵႃႈ ၽၢႆႇၼိုင်ႈၵေႃႈ ႁဝ်းၶႃႈတူၺ်းၶိုၼ်းၽၢႆႇ RCSS ၼေႃႈ။ ၶႃႈ ဢၼ်ဢွၵ်ႇလိၵ်ႈႁေ ယိုၼ်ႈထိုင် ဢႄႇတီႇတႃႇၼႆႉ မၼ်းပွင်ႇဝႃႈ ႁဝ်းၼႆႉယူႇၽၢႆႇသႅၼ်သႂ်။ ၶႃႈ ဢမ်ႇမီးတၢင်းၽိတ်း။ ၶႃႈ ၵွပ်ႈၼၼ်လႄႈ ၶဝ်ၸဝ်ႈၵေႃႈ ယူႇတီႈၸုမ်းဢၼ်ပဵၼ် ဢၼ်ၸုၵ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸုမ်းၼိုင်ႈ၊ ၸုမ်းဢၼ်ယႂ်ႇ၊ ၸုမ်းဢၼ်မီးသရေႇၼႃႈတႃ၊ ၸုမ်းဢၼ်ႁဵတ်း ၸွမ်းၶေႃႈတိုဝ်းၵမ်သိၼ်ထမ်းသိုၵ်း ႁဝ်းဝႃႈၼႆလႄႈၼေႃႈ။ ၶႃႈ ယွၼ်ႉပိူဝ်ႈပဵၼ်တပ်ႉသိုၵ်း ဢၼ်ပိုၼ်ၽၢဝ်ႇဝႃႈ ပဵၼ်တပ်ႉသိုၵ်းတွၼ်ႈတႃႇ မိူင်းတႆး ၶိူဝ်းတႆးၼႆလူး ဝႃႈၼႆဝႆႉၶႃႈလူး။ ၶႃႈ ၵွပ်ႈၼၼ်လႄႈ ၶဝ်ၸဝ်ႈၵေႃႈ ပေႃးဝႃႈမၼ်းဢမ်ႇယုမ်ႇယမ်မၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇ မၼ်းၵေႃႈတေဢမ်ႇဢွၵ်ႇလိၵ်ႈၵၼ်ၼႆ။ ဢေႃႈ ၵေႃႈၸၢင်ႈပဵၼ်လႆႈသွင်တွၼ်ႈၸိူင်ႉၼႆၼႆၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼၼ်လႄႈ ဢၼ်ၼႆႉၼႆႉ တေပဵၼ်မႃးၸိူင်ႉႁိုဝ်ထႅင်ႈၼႆလႄႈ ယူႇတီႈႁဝ်းၶႃႈ ႁႂ်ႈတႅပ်းတတ်းပုတ်းၶၢတ်ႇၼႆၵေႃႈ တေဢမ်ႇၸၢင်ႈတႅပ်းတတ်းပုတ်းၶၢတ်ႇ။ ၶႃႈ ၵူၺ်းၵႃႈ ၶေႃႈတိုဝ်းၵမ်ၽူႈသိုဝ်ႇၶၢဝ်ႇၼႆႉတႄႉၵေႃႈ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်ၼႆ ဢွၵ်ႇႁၢင်ႈတႅမ်ႈသင်ဢမ်ႇလႆႈ။ ၶႃႈ ပေႃးဝႃႈ မျၢၼ်ႇမႃႇၼွင်းၼႆႉ သင်ၸိူဝ်ႉဝႃႈ မၼ်းမီးသၢၵ်ႈသေႇလၵ်းထၢၼ်တဵမ်ထူၼ်ႈဝႃႈ မိူၼ်ၸိူင်ႉၶႃႈလၢတ်ႈမိူဝ်ႈၵီႈ မၼ်းတေဢမ်ႇတွင်းပၢၼ်ႇ မၼ်းတေဢမ်ႇပူတ်းလူင်းၼႆ ႁၼ် ၶႃႈ ႁၼ်ထိုင်ၸိူင်ႉၼႆၼၼ်ႉၼႃႇၼေႃႈ။ ၶႃႈ ၶႃႈ ၶႃႈ။ ပေႃးထိုင် ပေႃးမႃးဢၢၼ်ႇတူၺ်းၼႂ်းၶၢဝ်ႇၶႃႈၼေႃႈ ဢမည်မဖော်လိုသူ ၼႆၶႃႈၼေႃႈ တီႈဢမ်ႇ ၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်ၸိူဝ်းၼၼ်ႉ ပႃးမႃးၶႃႈၼေႃႈ။ ၸိူဝ်းၼၼ်ႉၶႃႈလူး ယူႇတီႈၶဝ်ႁႄႉဝႆႉၶႃႈ ဢမ်ႇၼၼ်ၵေႃႈ ၶဝ် ဝူၼ်ႉဝႃႈ ၶဝ်တေႁဵတ်းလႆႈၶေႃႈမုၼ်းမႃးၶႃႈၼေႃႈ ၵဵဝ်ႇၵပ်းလွင်ႈၸိူဝ်းၼၼ်ႉၶႃႈဢေႃႈ။ ဢၼ်ၼႆႉၼႆႉ ဢၼ်မႄႈမႃႇၼွင်ႉတႅမ်ႈဝႃႈ RCSS ၼႆႉ ၼီႈသတ်ႉတူႇၼႆႉ ၸႂ်ႈၶႃႈၼေႃႈ။ ၵူၼ်းဢၼ်ၸမ်ၸႂ် RCSS ၼႆႉ မၼ်းဢမ်ႇၸႂ်ႈၵူၼ်းၼႂ်း RCSS။ ဢေႃႈ သင်ၸိူဝ်ႉဝႃႈ ၽူႈယႂ်ႇၵူၼ်းလူင်ၼႂ်း RCSS ဢၼ်ၶႂ်ႈဢွၵ်ႇၸိုဝ်ႈၼႆတႄႉၵေႃႈ ၼႆၵေႃႈ မၼ်းပဵၼ်မဵဝ်းၼၼ်ႉၼႃႇၼေႃႈ။ ၶႃႈ ၶွင်ပိူဝ်ႈဢၼ်ၼႆႉၵေႃႈ တွၼ်ႈၼႆႉၵေႃႈလီၶႃႈ ဢၼ်ထၢမ်မႃးတေႃႈလဵဝ်ၼႆႉ။ ၶႃႈ ယွၼ်ႉပိူဝ်ႈဝႃႈႁင်လႃႇၼႆ ၶေႃႈတိုဝ်းၵမ်ၶွင်ၽူႈသိုဝ်ႇၶၢဝ်ႇၼႆႉ တေလႆႈၵႅတ်ႇၵင်ႈပၼ်သုၼ်ႇလႆႈ ၵူၼ်းၵေႃႉဢၼ်ပၼ်ၶၢဝ်ႇႁဝ်း ၼင်ႇႁိုဝ်မၼ်းတေဢမ်ႇပဵၼ်ၽေးၼႃႇ။ ၶႃႈ ပေႃးဝႃႈမၼ်းတေပဵၼ်ၽေးတေႃႇၵူၼ်းၵေႃႉၼၼ်ႉၼႆ တၵ်းတေဢမ်ႇလႆႈတူၵ်းၸိုဝ်ႈမၼ်း ဢိင်ၼိူဝ်ၵေႃႉဢၼ်ပၼ်ၶၢဝ်ႇၼႆႉ တုၵ်းယွၼ်းၼၼ်ႉၼႃႇၼေႃႈ။ ၶႃႈ ၶႃႈ ၵူၺ်းၵႃႈ ဢႄႇတီႇတိူဝ်ႇလႄႈ ၽူႈဢၼ်မီးပုၼ်ႈၽွၼ်းၼႆႉတႄႉၵေႃႈ ဢၼ်ၽူႈသိုဝ်ႇၶၢဝ်ႇတႅမ်ႈမႃးၼႆႉ မၼ်းပဵၼ်ၵေႃႉလႂ်လၢတ်ႈ ၸွင်ႇမၼ်းယုမ်ႇယမ်တႄႉ လႆႈတႄႉ မၼ်းၸွင်ႇတေတႅပ်းတတ်းပၼ်ဢွၵ်ႇၶၢဝ်ႇၼၼ်ႉၼႃႇၼေႃႈ။ ၶႃႈ ပေႃးဝႃႈမၼ်းယုမ်ႇယမ်လႆႈၼႆၵေႃႈ မၼ်းၵေႃႈတေဢမ်ႇပၼ်ဢွၵ်ႇၼၼ်ႉၼႃႇၼေႃႈ။ ၶႃႈ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈ ၵွပ်ႈၼင်ႇၼၼ်လႄႈ ပိူဝ်ႈတႃႇလွင်ႈႁူမ်ႇလူမ်ႈၵူၼ်းၵေႃႉဢၼ်ပၼ်ၶၢဝ်ႇၼႆႉ မၼ်းၵေႃႈတေလႆႈၵႅတ်ႇၵင်ႈဝႆႉပၼ် ဢၼ်ၼႆႉ ဢေႃႈ ၵႅတ်ႇၵင်ႈပၼ် သူဝ်ႉသဝ်း ၵႅတ်ႇၵင်ႈပၼ်ၽူႈဢၼ်ပၼ်ၶၢဝ်ႇၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈ မၼ်းပႃးၼႂ်းၶေႃႈတိုဝ်းၵမ်ဝႆႉလႄႈ ဢၼ်ၼႆႉၵေႃႈ ယူႇတီႈမႄႈမႃႇၼွင်ႉၶဝ် ႁႂ်ႈယိုၼ်ယၼ်လႆႈမွၵ်ႈၵႃႈႁိုဝ်။ ၶႃႈ သူဝ်ႉသၼ်ႇၼႆႉ ၶႃႈ မၼ်းပဵၼ်ၽႂ်ပၼ် ၼႆၵေႃႈ ၶဝ်ၶႂ်ႈတေမီး ၶေႃႈဢၼ်ၶဝ်ၵဵပ်းဝႆႉၶေႃႈမုၼ်းမၼ်းလီလီယူႇ ၸိူင်ႉၼႆယူႇႁိုဝ်ၼႆ ႁဝ်းၶႃႈၵေႃႈဢမ်ႇၸၢင်ႈဝႃႈၼၼ်ႉၶႃႈ။ ဢေႃႈ ၶႃႈ ဢဝ်မႃးတူၺ်း ဢၼ်လွင်ႈ ဢၼ်ၵေႃႈပဵၼ်ၶေႃႈထဵင်ၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈ တင်းသွင်ၽၢႆႇၵေႃႈပဵၼ်တပ်ႉသိုၵ်းၶႃႈၼေႃႈ ၽၢႆႇၵေႃႈပဵၼ်သိုဝ်ႇၶၢဝ်ႇၶႃႈၼေႃႈ။ ၸႂ်ႈ။ ဢၼ်ၼႆႉၼႆႉ ပေႃးမႃးတူၺ်းငဝ်းလၢႆးမၼ်းၶႃႈလူး သင်ၸိူဝ်ႉဝႃႈ တၢင်းမႄႈမႃႇၼွင်ႉၼႆႉ ဢမ်ႇလႆႈတီႈယိုၼ်ယၼ်ဢၼ်တႄႉဢၼ်ဝႃႈႁေ ႁႃမႃးၼႂ်းသူဝ်ႇသျႄႇမီႇတီႇယႃႇၶႃႈၼေႃႈ မႃးတႅမ်ႈမႃးသင်ဝႃႈၸိူင်ႉၼႆတႄႉ ဝူၼ်ႉဝႃႈမၼ်းငဝ်းလၢႆးတေပဵၼ်ၸိူင်ႉႁိုဝ်ၶႃႈ သင်ၸိူဝ်ႉဝႃႈပဵၼ်မိူၼ်ၼၼ်မႃး။ ဢၼ်ၼႆႉၼႆႉၵေႃႈ ၶႃႈၶႂ်ႈၶိုၼ်းတူၵ်းၶိုၼ်းလွင်ႈသိုဝ်ႇၶၢဝ်ႇထႅင်ႈၼႆၼင်ႇၵဝ်ႇၶႃႈ။ ၶႃႈ ပိူင်တိုဝ်းၵမ်ၶွင်ၽူႈသိုဝ်ႇၶၢဝ်ႇၼၼ်ႉ သင်ၸိူဝ်ႉဝႃႈႁဝ်းႁဵတ်းၽိတ်းၼႆ တေလႆႈယွမ်းၼွမ်းတွင်းပၢၼ်ႇသုတ်း ၼင်ႇဢၼ်မူႇၸုမ်းၼၼ်ႉ ပေႃးတေလႆႈႁၢၼ်ႉၸႂ်ၶႃႈ။ ၶႃႈ ယွၼ်ႉပိူဝ်ႈဝႃႈႁင်လႃႇၼႆ ႁဝ်းၽိတ်းလူး။ ၶႃႈ သင်ၸိူဝ်ႉဝႃႈမၼ်းၽိတ်းၼၼ်ႉၼႃႇၼေႃႈ။ ၶႃႈ သင်ၸိူဝ်ႉဝႃႈႁဝ်းဢမ်ႇမီးၶေႃႈယိုၼ်ယၼ်ၼႆ ႁဝ်းလႆႈၽိတ်းတႄႉၼႆ တၵ်းတေလႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ႁဝ်းၶႃႈယွမ်းၼွမ်းထိုင်တႄႉတႄႉဝႃႈဝႃႈ ၼႆ တၵ်းတေလႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၶႃႈ။ ၶႃႈ ဢၼ်ၼႆႉ ၼႂ်းဝႆးဝႆးၵမ်းလဵဝ်ၶႃႈ။ တၵ်းတေလႆႈႁဵတ်းဝႆးဝႆးၵမ်းလဵဝ်။ ၶႃႈ ယွၼ်ႉပိူဝ်ႈဝႃႈၶၢဝ်ႇဢၼ်မၼ်းၽိတ်းၼႆႉ တၵ်းတေဢမ်ႇလႆႈပၼ်မၼ်းလၢမ်းၵႂႃႇထႅင်ႈ။ ဢေႃႈ ယႃႇပေႁႂ်ႈလႆႈပိူၼ်ႈလႆႈသိုပ်ႇႁၼ်ၵႂႃႇထႅင်ႈၼၼ်ႉၼႃႇၼေႃႈ။ ၶႃႈ သင်ၸိူဝ်ႉဝႃႈမၼ်းၽိတ်းၼႆ တၵ်းတေလႆႈယွမ်းၼွမ်းတွင်းပၢၼ်ႇ။ ယွၼ်ႉပိူဝ်ႈဝႃႈပိူင်တိုဝ်းၵမ်ၶွင်ၽူႈသိုဝ်ႇၶၢဝ်ႇၼႆႉ သင်ၸိူဝ်ႉဝႃႈႁဵတ်းၽိတ်းမႅၼ်ႈ ယႃႉၸိုဝ်ႈသဵင်မႅၼ်ႈ ၵူၼ်းသေၵေႃႉၵေႃႉၼႆႉ မူႇၸုမ်းသေဢၼ်ဢၼ်ၼႆႉ ႁဝ်းတၵ်းတေလႆႈယွမ်းၼွမ်းတွင်းပၢၼ်ႇၶိုၼ်း ၶႃႈ ၼႂ်းၽႂ်းၽႂ်းၼႆၼၼ်ႉၶႃႈ။ ဢေႃႈ ၶႃႈလၢတ်ႈမိူဝ်ႈၵႆႈထႅင်ႈတွၼ်ႈၼိုင်ႈၼႆႉ ၶႃႈ လွင်ႈဢၼ်ဝႃႈ ၸွင်ႇမၼ်းပဵၼ်လႆႈ ဢမ်ႇပဵၼ်လႆႈၼၼ်ႉၼႃႇၼေႃႈ။ ၶႃႈ တွၼ်ႈဢၼ်ႁဝ်းၵႂၢမ်းထၢမ်မိူဝ်ႈထီႉၼိုင်ႈၼၼ်ႉၵၼ်ၼေႃႈ။ ၶႃႈ ၶႃႈ ၵႂၢမ်းထၢမ်တွၼ်ႈထီႉၼိုင်ႈၼႆႉ ႁဝ်းၶႃႈထတ်းတူၺ်းဝႃႈ RCSS တေ တေႃႉၼမ်ႉမၼ်းႁိူဝ်းမိၼ် ၶႃႈ သူင်ႇမိူဝ်းတွင်ႇၵျီးၼႆႉၼႃႇ။ ဢေႃႈ ၶႃႈ လုၵ်ႉမိူင်း တေႁပ်ႉဢဝ်တီႈမိူင်းထႆးၵေႃႈ သူင်ႇမိူဝ်းတွင်ႇၵျီးၼၼ်ႉၼႃႇ။ ပေႃးပဵၼ်ၵႂၢမ်းမၢၼ်ႈဝႃႈ သမ္မာဒိဋ္ဌာန်နီးကျပါရဲ့လား ၸွင်ႇမၼ်းပဵၼ်လႆႈတႄႉ ဢမ်ႇပဵၼ်လႆႈတႄႉ။ ၶႃႈ ႁဝ်းၶႃႈမႃးဝူၼ်ႉတူၺ်းၼႆႉၼေႃႈ။ ၶႃႈ ႁဝ်းၶႃႈမႃးဝူၼ်ႉတူၺ်းၼႆႉ ထီႉၼိုင်ႈ ဝဵင်းတႃႈၶီႈလဵၵ်း ၶႃႈမႃးတီႈမိူင်းတႃႈၶီႈလဵၵ်းၼႆႉၼေႃႈ။ ၶႃႈ ဝဵင်းတႃႈၶီႈလဵၵ်းၼႆႉ ၼႂ်းတူဝ်ဝဵင်းတႃႈၶီႈလဵၵ်းၼႆႉ RCSS တင်ႈတႄႇတူင်ႉၼိုင်ထိုင်လႆႈၼႂ်းဝဵင်းယူႇ။ ၵူၺ်းၵႃႈ မၼ်းဢမ်ႇၸႂ်ႈၼႃႈလိၼ် RCSS ၵုမ်းၵမ် ႁႂ်ႈပဵၼ်ၼႃႈလိၼ်ပူတ်းပွႆႇ တွၼ်ႈတႃႇ RCSS ၵုမ်းၵမ်ဝႆႉ။ ဢေႃႈ ၶႃႈ ထီႉၼိုင်ႈ ဢၼ်ဢဵၼ်ႁႅင်းယႂ်ႇတီႈတႃႈၶီႈလဵၵ်းၼႆႉ မၼ်းမီးပဵၼ်သိုၵ်းမၢၼ်ႈဝႆႉ။ ၶႃႈ ထီႉသွင်ၶႃႈၼႃႇ ၶူင်ႇႁိူဝ်းမိၼ်တႃႈၶီႈလဵၵ်းၵေႃႈမီးယူႇ။ ၶႃႈ မၼ်းၵေႃႈဢဝ်ၶၢမ်ႈၼမ်ႉသၢႆၵေႃႈ တၢင်ႇႁိူဝ်းမိၼ်ႁႂ်ႈၵေႃႈမိူဝ်းၵႂႃႇ ၵေႃႈလႆႈၼၼ်ႉၼႃႇၼေႃႈ။ ၵေႃႈလႆႈၼၼ်ႉၶႃႈၼႃႇၼေႃႈ။ ၶႃႈ ဢဝ်တၢင်ႇႁိူဝ်းမိၼ်ႁႂ်ႈမိူဝ်းၵႂႃႇ ႁႂ်ႈၵေႃႈမိူဝ်းလူင်းပၼ်တီႈၼမ်ႉၸၢင်ၵမ်းလဵဝ်ၵေႃႈလႆႈ၊ ႁိူဝ်းမိၼ်သိုၵ်းၶဝ်မႃးထႅမ်တီႈၼမ်ႉတႃႈၶီႈလဵၵ်းၵမ်းလဵဝ်ၵေႃႈလႆႈ။ ၶႃႈ တွၼ်ႈၼႆႉၶႃႈၵႃႈၼေႃႈ။ ၶႃႈ သမ်ႉထႅင်ႈဝႃႈ တီႈဢၼ်မႄႈမႃႇၼွင်ႉဢွၵ်ႇၼႆႉဝႃႈ တေတေႃႉပၼ်တၢင်းထိူၼ်ႇ။ ၶႃႈ တၢင်းထိူၼ်ႇႁႂ်ႈတေႁိုဝ်တေႃႉ။ ဢေႃႈ သဵၼ်ႈတၢင်းၵႃးဢၼ် RCSS ၵွၼ်းပိူင်ႇဝႆႉၵႂႃႇ လွတ်ႈလွတ်ႈသိဝ်းသိဝ်းၼႆႉ ဢမ်ႇႁၼ်ႁႂ်ႈသဵၼ်ႈ။ ၸႂ်ႈၶႃႈ။ ပေႃးၸွမ်းသၢပ်ႇၼမ်ႉလႅၼ်လိၼ်ၼႆႉ တီႈဢၼ်တေလႆႈလပ်းတပ်ႉဝႃႉၼႆႉ တီႈဢၼ်တေလႆႈလပ်းတပ်ႉမၢၼ်ႈၼႆႉ မီးၵူႈတီႈ။ ၶႃႈ မီးၵူႈတီႈၵမ်းလဵဝ်ဢႃႈ။ တေၶၢမ်ႈတႃႈၶူင်း။ ၶႃႈ။ ၼမ်ႉမၼ်းႁိူဝ်းမိၼ်ၼႆႉ ၸေးမိူဝ်းၵႃႈၵေႃႉပုင်ႇပုင်ႇၼႆဝႃႈ။ ဢေႃႈ ဢၼ်ၼႆႉ မၼ်းၵေႃႈ မၼ်းပဵၼ်ၶေႃႈလီဝူၼ်ႉၼႃႇ။ ၶႃႈ မၼ်းပဵၼ်လႆႈ မၼ်းပဵၼ်လႆႈၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉ ႁဝ်းဝူၼ်ႉၸွမ်းဢၼ်ၼႆႉၵႃႈ တမ်ႇမတိတ်ႉထၼီႇၸႃႉၸႃႉ။ ဢၼ်ၼႆႉၵေႃႈ ပေႃးဝႃႈမႃးဢဝ်မၢၵ်ႇတႃသိုဝ်ႇၶၢဝ်ႇတူၺ်းၼႆၸိုင် မၼ်းပဵၼ်လႆႈတႄႉ ဢမ်ႇပဵၼ်လႆႈတႄႉ ဢၼ်ဝႃႈၼႆႉ ပေႃးပဵၼ်ၽူႈဢၼ်ထတ်းတူၺ်းၼႆႉ မၼ်းၵေႃႈတေႁၼ်ၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ ၵွပ်ႈၼင်ႇၼၼ်လႄႈ ပိူင်ပဵၼ်ၶၢဝ်ႇဢၼ်ပဵၼ်မႃး ဢၼ်ႁၼ်ၶႅပ်းႁၢင်ႈဝီႇတီႇဢူဝ်ႇ ဢႃႇ သင်ဝႃႈၸိူဝ်းၼႆႉ ၼိူဝ်သူဝ်ႇသျႄႇမီႇတီႇယႃႇၸိူဝ်းၼႆႉၵေႃႈ ပေႃးပဵၼ်ႁွင်ႈၵၢၼ်ၶၢဝ်ႇတႄႉတႄႉၼႆ ဢဝ်ပႃႉႁူၵ်းတူဝ် ဢၼ်ဝႃႈ 5W1H 5W1H ၼႆႉ ထတ်းတူၺ်းၵေႃႈ မၼ်းၸႂ်ႈၶၢဝ်ႇတႄႉ ဢမ်ႇၸႂ်ႈၶၢဝ်ႇတႄႉၼႆ ႁဝ်းၶႃႈ ၸၢင်ႈႁူႉလႆႈၽႂ်းၽႂ်းၵမ်းလဵဝ်ၼႆၼၼ်ႉၼႃႇၼေႃႈ။ ၽိူဝ်ႇတႃႇႁဝ်းၶႃႈတေဢဝ်ၶၢဝ်ႇဢၼ်ပိူၼ်ႈသျႄးမႃးၸိူဝ်းၼႆႉ သိုပ်ႇပၼ်ၵႂႃႇထႅင်ႈၵွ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 ၼ်ႇ ႁဝ်းပႆႇပၼ်ၼႆႉ ဢၼ်ၼႆႉၼႆႉ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉ။ ႁဝ်းၶႃႈဢဝ် 5W1H မၼ်းပဵၼ်တီႈလႂ် မိူဝ်ႈလႂ် ၶၢဝ်းလႂ် ၸိူင်ႉႁိုဝ် ပဵၼ်တပ်ႉၸုမ်းလႂ် တပ်ႉၵွင်လႂ် ၽႂ် ပူႇၵႄႇဝၢၼ်ႈလႂ် ဢုၵ်ႉၵထဝၢၼ်ႈလႂ် ပေႃးဝႃႈမၼ်းလႆႈႁူႉ တွၼ်ႈၼႆႉလီလီတႄႉၵေႃႈ ၶၢဝ်ႇၼႆႉ မၼ်းယိုၼ်ယၼ်တႄႉၼၼ်ႉၶႃႈၼႃႇၼေႃႈ။ ၶႃႈ။ ၵွပ်ႈၼၼ်လႄႈ ႁွင်ႈၵၢၼ်ၶၢဝ်ႇၼိုင်ႈဢၼ်ၼႆႉ ဢၼ်ဝႃႈ မၢၵ်ႇတႃၽူႈထတ်းလိၵ်ႈ ဢၼ်ဝႃႈ ထမ်ႇမတိတ်ႉထၼီႇၸၸ မၼ်းပဵၼ်လႆႈ ဢမ်ႇပဵၼ်လႆႈ ဢၼ်ဝႃႈၼႆႉ ၶႃႈ ပဵၼ်မႆႉထတ်းဢၼ်ၼိုင်ႈၼႆၼၼ်ႉၶႃႈၶႃႈ။ လွင်ႈမၼ်းပဵၼ်တႄႉလႆႈ ဢမ်ႇပဵၼ်တႄႉလႆႈၼၼ်ႉၶႃႈၼႃႇၼေႃႈ။ လွင်ႈမၼ်းပဵၼ်လႆႈ ဢမ်ႇပဵၼ်လႆႈ ၸိူင်ႉၼႆၵေႃႈ လမ်ႇလွင်ႈ ႁၢမ်းလွင်ႈ ၽူႈၵုမ်းထတ်းၶႃႈၼေႃႈ။ မၼ်းၵေႃႈ ၽူႈထတ်းလိၵ်ႈၼႆႉ မၼ်းၵေႃႈတေလႆႈႁူႉငဝ်းလၢႆးၼႂ်းပိုၼ်ႉတီႈၶႃႈလႄႈၼေႃႈ။ မိူၼ်ၸိူင်ႉတီႈၽူႈၵုမ်းထတ်းႁဝ်းဝႃႈၵႂႃႇမိူဝ်ႈၵႆႈၼၼ်ႉ ႁဝ်းၼႃႈတီႈ RCSS ၼၼ်ႉ ၼၼ်ႉၵေႃႈ ပေႃးမၼ်းမႃးႁူႉဝႃႈ ငဝ်းလၢႆးၼႂ်းပိုၼ်ႉတီႈၼၼ်ႉပဵၼ်ႁိုဝ်ၼႆၵေႃႈ မၼ်းၵေႃႈတေယုမ်ႇၵႂႃႇဝႃႈ ၶဝ်တေႃႉလႆႈ ၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ပေႃးမႃးတူၺ်းမိူၼ်ၸိူင်ႉဝႃႈႁဝ်းၶႃႈ တၢင်းထိူၼ်ႇၼႆၵေႃႈ မၼ်းၸင်ႇငၢႆႈငၢႆႈၶႃႈၼေႃႈ။ ၸႂ်ႈဢေႃႈ တၢင်းထိူၼ်ႇ။ ၸႂ်ႈဢေႃႈ။ ၶႂ်ႈသဵၼ်ႈတၢင်းၼႆၵေႃႈ တီႈတဵင်ႈသိုၵ်းမၢၼ်ႈၶဝ်ပေႃး ၵုမ်းၵူႈတီႈၶႃႈ။ ၵုမ်းၵူႈတီႈၶႃႈ။ ပေႃးလုၵ်ႉတႃႈၶီႈလဵၵ်းၵႂႃႇၼႆ မိူၼ်ၸိူင်ႉၼင်ႇႁဝ်းဝႃႈ ဝဵင်းတႃႈၶီႈလဵၵ်းၵေႃႈ မီးလၢၼ်ႇမႃးယင်း။ ၸႂ်ႈၶႃႈ။ ဢွၵ်ႇမိူဝ်းၵႂႃႇၼႆ ၸူဝ်ႈယိုတ်းဢႃႇၼႃႇၼႆႉ ၶႅၼ်းၼမ်။ ၸႂ်ႈၶႃႈ။ တႃႈလိူဝ်မိူင်းလဵၼ်း တေၶဝ်ႈၵဵင်းတုင် ဢွၵ်ႇၵဵင်းတုင် တေၶဝ်ႈမုတ်ႉ တေၶၢမ်ႈတူင်ႈတႃႈ တေၶိုၼ်ႈမိူင်းပဵင်း တေၶၢမ်ႈမိူင်းပဵင်း တေလူင်းတႃႈၶူင်း လူင်းတႃႈၶူင်း ၶၢမ်ႈၶူင်း။ ၸႂ်ႈၶႃႈ။ မီးသိုၵ်းမၢၼ်ႈၵူႈတီႈ ဢဝ်ႁူမ်ႇလူမ်ႈဝႆႉ။ ၸႂ်ႈၶႃႈ။ ၸႂ်ႈၶႃႈ။ ဢၼ်ၼႆႉ တေဢဝ်ဢီႈသင်တေႃႉ။ ၶႃႈ။ ၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ သမ်ႉထႅင်ႈဢၼ်ၼိုင်ႈ ၶွမ်ႇပၼီႇၵႃႉၼမ်ႉမၼ်း RCSS ႁဝ်းဝႃႈ ၶွမ်ႇပၼီႇၶွင်ပမ်ႉၼမ်ႉမၼ်း RCSS ၶႃႈ ဢၼ်ပၵ်းတႃႈၶီႈလဵၵ်းၼႆႉ ၶႃႈ သၢႆဢၼ်ႁူမ်ႈပၢႆးမၢၵ်ႈမီး ဢီးဢွတ်းၼႆႉ ၶႄႇတေၸၢင်ႈမီးယူႇ။ ၶႃႈ။ ၵူၺ်းၵႃႈ ဢၼ်ဝႃႈဢွၵ်ႇၸိုဝ်ႈ RCSS ဢၼ်ၼႆႉပဵၼ်ၶွမ်ႇပၼီႇ RCSS ဢၼ်ၼႆႉပဵၼ်ပမ်ႉၼမ်ႉမၼ်း RCSS ၼႂ်းဝဵင်းတႃႈၶီႈလဵၵ်းၼႆႉ ႁၢင်ႈၶႃႈႁႃၼႆတီႈ။ ၸႂ်ႈၶႃႈ။ ဢမ်ႇဝႃႈၼႂ်းဝဵင်းတွင်ႇၵျီးၵေႃႈ ႁၢင်ႈႁႃၼႆတီႈ။ ၸႂ်ႈၶႃႈ။ ၵွပ်ႈၼင်ႇၼၼ်လႄႈ တေပဵၼ်လႆႈ ဢမ်ႇပဵၼ်လႆႈၼႆ ပေႃးဝႃႈ မၢၵ်ႇတႃၽူႈထတ်းလိၵ်ႈႁေ ဢမ်ႇၼၼ်ၵေႃႈ မၢၵ်ႇတႃၵူၼ်းႁဵတ်းၵၢၼ်ၶၢဝ်ႇႁေ ထတ်းတူၺ်းဝႃႈ မၼ်းပဵၼ်လႆႈ ဢမ်ႇပဵၼ်လႆႈ ဢၼ်ၼႆႉၵေႃႈ လမ်ႇလွင်ႈၼႆၼၼ်ႉၶႃႈ။ လမ်ႇလွင်ႈၼႆၶႃႈ။ ႁႂ်ႈၵူၼ်းမိူင်းႁဝ်း ၸၢင်ႈတႅပ်းတတ်းတူၺ်းၼိူဝ်ၼႆႉ ယႃႇပေၶွၼ်းသၼ်ႇ ယႃႇပေၶွၼ်းဝႆၸွမ်း ဢၼ်ပဵၼ်ပိူင်ပဵၼ်ၸိူင်ႉၼႆၼၼ်ႉၶႃႈၼေႃႈ။ ၶႃႈ ႁဝ်းထတ်းတူၺ်းၸိူင်ႉၼႆၶႃႈ။ ၶႃႈ ၶႃႈ။ ၶႃႈ ထႅင်ႈလွင်ႈၼိုင်ႈၶႃႈဢေႃႈ။ ၶႃႈ မိူဝ်ႈၼႂ်းၵၢင်လိူၼ်ၸိူဝ်းၼႆႉၶႃႈၼေႃႈ။ မိူဝ်ႈႁူဝ်လိူၼ် တေႃႇထိုင်ၵၢင်လိူၼ်ၸိူဝ်းၼႆႉ မီးၶၢဝ်ႇၼႂ်းသူဝ်ႇသျႄႇမီႇတီႇယႃႇ ဢွၵ်ႇမႃးၶႃႈၼေႃႈ။ ဝႃႈ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇၶႃႈၼေႃႈ လုင်းၸၢႆးပဝ်ႇ မႃးတီႈၵုင်းထဵပ်ႈႁေ တေမႃးႁူပ်ႉတင်း RCSS ၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈလိၵ်ႈတူၵ်းလူင်းၵၼ် ၼႂ်းၵႄႈတင်းတပ်ႉသိုၵ်းမၢၼ်ႈၶႃႈၼေႃႈ တပ်ႉသိုၵ်းတီႈသိမ်းဢႃႇၼႃႇၼႆႉႁေ တင်း RCSS ႁေၵေႃႈ တေမီးယူႇလၢႆၶေႃႈ တေဢမ်ႇလႆႈတိုၵ်းသိုၵ်းဝႃႈ တေလႆႈႁဵတ်းၸွမ်း NCA ဝႃႈၸိူင်ႉၼႆ ဢွၵ်ႇမႃးၶႃႈၼေႃႈ။ ဢၼ်ၼၼ်ႉၶႃႈလူး ဢၼ်ၼၼ်ႉယူႇတီႈၽူႈၵုမ်းထတ်းႁေၵေႃႈ လႆႈလဵပ်ႈႁဵၼ်းႁူႉထိုင်ဝႆႉၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလွင်ႈၸိူင်ႉၼႆၶႃႈဢေႃႈ။ ၶႃႈ ဢၼ်ၼႆႉၶႃႈၼႃႇ ၵဵဝ်ႇၵပ်းၶၢဝ်းတၢင်းႁူဝ်ပဝ်ႈလူင်ပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်ႇ ႁွတ်ႈထိုင်မႃးမိူင်းထႆးၼႆႉ ဝၼ်းဢၼ်မၼ်းၸဝ်ႈႁွတ်ႈထိုင်မႃးၼၼ်ႉ ၶႃႈထူဝ်းႁႃၵမ်းလဵဝ် ၶႃႈလႆႈႁူႉၵမ်းလဵဝ်ဢႃႈ။ ၶႃႈ ၵူၺ်းၼႃႇ မၼ်းၸဝ်ႈဢမ်ႇႁပ်ႉသၢႆၶႃႈ။ ဢေႃႈ ထူဝ်းၶဝ်ႈၵမ်းလဵဝ်ဢႃႈ မၼ်းၸဝ်ႈပိၵ်ႉပႅတ်ႈ။ ပေႃးဝႃႈမၼ်းၸဝ်ႈႁၼ်ၼႂ်းၾူၼ်းမၼ်းၸဝ်ႈၼႆၵေႃႈ မၼ်းၵေႃႈတေႁၼ်မၢႆၾူၼ်းၶႃႈၶဝ်ႈယူႇ ယွၼ်ႉပိူဝ်ႈဝႃႈမၼ်းၸဝ်ႈတေႁူႉၸၵ်းမၢႆၾူၼ်းၶႃႈယူႇၼၼ်ႉၼႃႇၼေႃႈ။ ၶႃႈ ၶႃႈလႆႈထူဝ်းၵမ်းလဵဝ် လႅပ်ႈပဵၼ် မွၵ်ႈဝၼ်းထီႉ 20 ပၢႆပၢႆၼႆႉၶႃႈၼႆႉ တေၶဝ်ႈမႃး ၼႆၶႃႈၼေႃႈ။ ၵမ်းၼႆႉ တေမႃးႁဵတ်းသင်ၼႆ ႁဝ်းၶႃႈၵေႃႈဝႃႈ ပေႃးဝႃႈမႃးယႃတူဝ်ၼႆ သင်ၼႆၼႆၵေႃႈ ႁဝ်းဝႃႈဢမ်ႇၸႂ်ႈၵၢၼ်ၶၢဝ်ႇၵၼ်ၼေႃႈ။ ၶႃႈ ယူႇၼႂ်းတူင်ႇဝူင်းပီႈၼွင်ႉတႆးႁဝ်းႁေ တေၸၢင်ႈၸွႆႈသမ်ႉထႅမ်ၵၼ်လႆႈၸိူင်ႉႁိုဝ် လွင်ႈယူတ်းလွင်ႈယႃၼႆ သင်ၸိူဝ်းၼႆႉၶႃႈၵၼ်ၼေႃႈ။ ၶႃႈ ႁဝ်းဢၼ်မၼ်းတေလႆႈဝႃႈ ဢမ်ႇၸႂ်ႈၵွင်ႈၵၢၼ်ၶၢဝ်ႇဢၼ်လဵဝ်ၶႃႈၵၼ်ၼေႃႈ။ ၶႃႈ ၶႃႈ ၵူၺ်းၵႃႈထူဝ်းႁႃမၼ်းၸဝ်ႈ မၼ်းၸဝ်ႈၵေႃႈဢမ်ႇႁပ်ႉသၢႆ။ ဢေႃႈ ၼၼ်ႉၵေႃႈ ၵူၺ်းၵႃႈ ဢၼ်ႁဝ်းလႆႈႁူႉတႅတ်ႈတေႃးၶႃႈၵၼ်ၼေႃႈ။ ၶႃႈ ယူႇတီႈၶႃႈႁေ ယိုၼ်ယၼ်ဝႃႈ လႆႈႁူႉတႅတ်ႈတေႃးၼႆတႄႉၵေႃႈ လႆႈႁူပ်ႉႁူဝ်ပဝ်ႈလူင်တႄႉ။ ၶႃႈ။ ဝၼ်းထီႉ 29 ၼၼ်ႉၼႃႇ ႁူပ်ႉၵၼ်။ ဢေႃႈ ၶႃႈ။ ဝၼ်းထီႉ 29 လႆႈႁူပ်ႉၵၼ်။ ၶႃႈ။ ႁူပ်ႉၵၼ်တီႈၵဵင်းမႆႇၼႆႉၶႃႈ။ ဢေႃႈ။ ၵူၺ်းၵႃႈ ဢၼ်ၶႃႈပႅၵ်ႇၸႂ်ၼေႃႈ။ ၶႃႈ။ ဢၼ်ၶႃႈပႅၵ်ႇၸႂ် တူဝ်လုင်း တူဝ်ႁူဝ်ပဝ်ႈလူင် လုင်းၸၢႆးဢၢႆႈပဝ်ႇ လၢတ်ႈတႄႉ ဢမ်ႇလၢတ်ႈတႄႉ တီႈသိုဝ်ႇၶၢဝ်ႇဢၼ်ၼိုင်ႈတႄႉ ႁဝ်းၶႃႈၵေႃႈဢမ်ႇႁူႉ။ တူဝ်လုင်းၸၢႆးဢၢႆႈပဝ်ႇ လၢတ်ႈတီႈသိုဝ်ႇၶၢဝ်ႇၼၼ်ႉဝႃႈ ဢမ်ႇလႆႈႁူပ်ႉ မႃးတုၵ်းယွၼ်း ၶႂ်ႈယွၼ်းႁူပ်ႉ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢမ်ႇလႆႈႁူပ်ႉ ႁႂ်ႈမိူဝ်းၵႂႃႇ။ ၶႃႈ။ ၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပွင်ႇဝႃႈ ၼႃႇ ပေႃးပဵၼ်မိူင်းတီႇမူဝ်ႇၶရေႇသီႇ ၵၢၼ်ပူၵ်းပွင်တီႇမူဝ်ႇၶရေႇသီႇ ဢၼ်ၼႆႉတႄႉၵေႃႈ ဢမ်ႇတူၵ်းထုၵ်ႇ မၼ်းပိၵ်ႉတႃၶၢဝ်ႇၼၼ်ႉၼႃႇၼေႃႈ။ ၶႃႈ။ ႁူပ်ႉ ႁဝ်းႁူပ်ႉလွင်ႈသင်ၼႆတႄႉၵေႃႈ လွင်ႈသုၼ်ႇတူဝ်ၵူၺ်းၼႆ မၼ်းၵေႃႈလၢတ်ႈလႆႈယူႇၼၼ်ႉၼႃႇၼေႃႈ။ ၶႃႈ။ ဢၼ်ၼႆႉၵေႃႈ မၼ်းၵဵဝ်ႇၵပ်းလွင်ႈ ၵၢၼ်တႃႇတေသၢင်ႈလွင်ႈဝၢၼ်ႈမိူင်းႁဝ်းၵတ်းယဵၼ် သင် ၵူၺ်းၵႃႈ ႁူဝ်ယွႆႈၼႆႉ ႁဝ်းဢမ်ႇလၢတ်ႈလႆႈၼႆ မၼ်းလၢတ်ႈလႆႈၸိူင်ႉၼႆယူႇ ၼႆၼၼ်ႉၶႃႈ။ ၶႃႈ။ ပေႃးႁဝ်းဢမ်ႇၶႂ်ႈလၢတ်ႈၶၢဝ်ႇၵၼ်ၼေႃႈ။ ၶႃႈ ၶႃႈ။ ဢၼ်ၼႆႉၵၼ်တေႃႈၶႃႈ ၽူႈပၼ်ႁႅင်းၼႂ်းသဵင် ႁဝ်းႁဵတ်းၶီႈသွၼ်ၵူၼ်းၼႆႉ ဢမ်ႇၸႂ်ႈၶႃႈၼေႃႈ။ ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၶဝ်ၸဝ်ႈ တေႁူႉလိူဝ်ႁဝ်းၼၼ်ႉၼႃႇၼေႃႈ။ ၶႃႈ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းပဵၼ်ၵၢၼ်လႅၼ်ၶၢဝ်ႇၼၼ်ႉၼႃႇၼေႃႈ။ ၶႃႈ။ ဢၼ်ႁဝ်းၶႃႈလႆႈႁူႉၼႆႉ ဝၼ်းထီႉ 29 ၼႆႉ လႆႈႁူပ်ႉ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း။ ၶႃႈ။ တႄႉၼၼ်ႉၼႃႇၼေႃႈ။ ၶႃႈ။ ၵူၺ်းၵႃႈ ႁဝ်းသမ်ႉတေ ယွၼ်ႉပိူဝ်ႈႁဝ်းၽိတ်းၵၼ်ၼႂ်းႁိူၼ်းႁဝ်း ႁႂ်ႈၵဝ်ဢမ်ႇႁဵတ်းဢဝ်ၵၢၼ်ၵဝ်ၼႆႉ ၵဝ်ၶျႃးပႅတ်ႈႁႂ်ႈဢိမ်ႇဢိူဝ်ႇမိူဝ်ႈၸၢၼ်းၼႃႇမႂ်းၼႆၵေႃႈ ဢမ်ႇတူၵ်းထုၵ်ႇလႄႈ ႁဝ်းၶႃႈၵေႃႈ သိုပ်ႇႁဵတ်းဝႆႉဢၼ်ၼႆႉ။ ဢၼ်ၼႆႉၼႆႉ ၶႂ်ႈႁူႉဝႃႈ ၵၢၼ်ဢၼ်ႁဝ်းၶႃႈႁဵတ်းယူႇၼႆႉ ပဝ်ႉမၢႆႁဝ်းၵႂႃႇတီႈလႂ်ၼၼ်ႉၼႃႇၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ၼႂ်းႁိူၼ်းႁဝ်း ဢၼ်ၼွၵ်ႈႁိူၼ်း ဢၼ်ပိူၼ်ႈတေမႃးၼႆႉၵေႃႈ မၼ်းၵေႃႈတေမီး။ ပေႃးမိူၼ်ၸိူင်ႉၼၼ်ၵေႃႈ ႁဝ်းၶႃႈၵေႃႈတေဢမ်ႇဝဵၼ်ႉဝႆႉပၼ်ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၶႃႈ ၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 22 ၼႆႉၶႃႈၼေႃႈ၊ 21၊ 22 ၸိူင်ႉၼႆၵေႃႈ ဢွၵ်ႇမႃးထႅင်ႈဢေႃႈ။ လႆႈငိၼ်းဝႃႈ တမ်းလႅၼ်လိၼ်ၼႆႉၶႃႈၼေႃႈ တင်းတပ်ႉသိုၵ်း RCSS ဝႃႉႁေၶႃႈ မီးပၼ်ႁႃၵၼ်ဝႃႈ မၢင်ၵေႃႉၵေႃႈဝႃႈ သဵင်ၵွင်ႈလႆႈတႅၵ်ႇ ၸိူင်ႉၼႆၵေႃႈမီးၶႃႈၼေႃႈ။ ၵမ်ႈၽွင်ႈတႄႉၵေႃႈဝႃႈ တေမီးသဵင်ဢွၵ်ႇမႃးၶႃႈၼေႃႈ၊ တေသဵင်ဢွၵ်ႇမႃး ႁႃၵူၼ်းၸွႆႈၶႃႈၼေႃႈ၊ ႁႃၵူၼ်းတႃႇတေႁပ်ႉ ၵူၼ်းထဝ်ႈၵူၼ်းၵႄႇ တီႈၼိူဝ်လွႆတႆးလႅင်းၼႆႉ ၶဝ်ႈၵႂႃႇတီႈပၢင်ႇၶမ်း ၸိူင်ႉၼႆၵေႃႈ မၼ်းၵေႃႈမီးမႃး ၼႂ်းၾဵတ်ႉသ်ပုၵ်ႉၶႃႈၼေႃႈ၊ မၼ်းလင်ၵၼ်ၵႂႃႇမူတ်းႁႂ်ႈၼႆၶႃႈ။ ဢၼ်ၸိူင်ႉၼႆၶႃႈလူး ပေႃးမႃးလဵပ်ႈႁဵၼ်းတူၺ်းငဝ်းလၢႆးတေႃႈလဵဝ်ၶႃႈ ၸွမ်းလႅၼ်လိၼ် တင်းတႆး တင်းမိူင်းထႆးၼႆႉၶႃႈၼေႃႈ။ ၸိူင်ႉၼႆၶႃႈ တင်းပဵၼ် တင်းဝႃႉႁေ တင်း RCSS ၼႆႉ ငဝ်းလၢႆးပဵၼ်ၸိူင်ႉႁိုဝ်ဝႆႉၶႃႈ။ တွၼ်ႈၼႆႉၵေႃႈ ႁဝ်းၶႃႈၸၢင်ႈၼႄ တႅၵ်ႈၼိူင်းၼႄလႆႈ ငဝ်းလၢႆး တီႈၵေႃႈၵဵဝ်ႇၶွင်ႈၵၼ်ပႃး လွင်ႈပၼ်ႁႃတေႃႇၼမ်ႉမၼ်း မိူဝ်ႈၵႆႈၸိူဝ်းၼၼ်ႉပႃးၼႆ သင်ၼႆ ၸိူဝ်းၼႆႉဢိတ်းၶႃႈၼေႃႈ။ ၶႃႈ။ ပေႃးဝႃႈႁဝ်းၶႃႈတူၺ်းပၼ်ႁႃ ဢၼ်ပဵၼ်ယူႇယၢမ်းလဵဝ်ၼႆႉၼႆၸိုင် ၵဵဝ်ႇၵပ်းလွင်ႈပၼ်ႁႃသိုၵ်းသိူဝ်တႄႉၵေႃႈ ယိုၼ်ယၼ်တီႈၽူႈၶၢၼ်ပၢၵ်ႇ မိူဝ်ႈၵႆႈၼႆႉၶႃႈ။ မိူဝ်ႈၵႆႈၼႆႉ ႁႂ်ႈတိုၼ်းလႆႈဢုပ်ႇတေႃႇၶဝ်ၸဝ်ႈဝႆႉဢႃႈ ၸွင်ႇမီးပၼ်ႁႃသိုၵ်းသိူဝ်ၸွမ်းလႅၼ်လိၼ်ႁႃႉ။ ပၼ်ႁႃသိုၵ်းသိူဝ်တႄႉ ပဵၼ်ၸိူင်ႉႁိုဝ်ၼႆတႄႉၵေႃႈ ႁဝ်းၶႃႈဢမ်ႇလၢတ်ႈလႆႈ ဝႃႈၼႆၶႃႈ။ ၵူၺ်းၵႃႈ တေႃႇထိုင်တေႃႈလဵဝ်တႄႉၵေႃႈ ၼိမ်သဝ်းမိူၼ်ၵဝ်ႇၵူၺ်းၶႃႈ ၵေႃႈဝႃႈၼႆၶႃႈဝႃႈ။ မၼ်းပွင်ႇဝႃႈ ၸွမ်းလႅၼ်လိၼ်ၼႆႉ လွင်ႈၶဵင်ႈၶႅင်သိုၵ်းသိူဝ်ၼႆႉ ဢမ်ႇငိၼ်းၶႃႈ။ ဢေႃႈ ဢၼ်ၼႆႉပဵၼ်ၽူႈမီးၼႃႈတီႈပုၼ်ႈၽွၼ်း တီႈ RCSS တွပ်ႇၵမ်းလဵဝ်ၶႃႈ။ ၶႃႈ။ လွင်ႈလပ်ႉၶေႃႈမုၼ်း ၵၢၼ်တူင်ႉၼိုင်ၵၢၼ်သိုၵ်း ၼႂ်းပိုၼ်ႉတီႈတႄႉၵေႃႈ ဢမ်ႇလၢတ်ႈလႆႈ။ ၶႃႈ။ ၵူၺ်းၵႃႈ လွင်ႈၶဵင်ႈၶႅင်ၵၢၼ်သိုၵ်းၵၢၼ်သင်ၵၼ်တႄႉၵေႃႈ ဢမ်ႇလၢၵ်ႇလၢႆးသင်။ ဢေႃႈ ၶႃႈ ပွင်ႇဝႃႈၼႆၶႃႈ။ ၶႃႈ။ တွၼ်ႈၼႆႉၵေႃႈ ပွင်ႇဝႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ယႃႇပေယုမ်ႇၼၼ်ႉၶႃႈၼႃႇၼေႃႈ၊ ယႃႇပေယုမ်ႇမွၵ်ႈၵွမ်ႉၵႃႈ ၶၢဝ်ႇဢၼ်ဢွၵ်ႇမႃးၼိူဝ်ၾဵတ်ႉသ်ပုၵ်ႉ ဝႃႈသင်ဝႃႈၵူၺ်းၵေႃႈ ယႃႇပေၽွမ်ႉယုမ်ႇ၊ ႁဝ်းလူဝ်ႇႁူႉဝႃႈ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉၼၼ်ႉၼႃႇၼေႃႈ။ ၶႃႈ။ ၵမ်းၼႆႉ ႁဝ်းၶႃႈတေလၢတ်ႈၼႄ ဢၼ်တႄႉထႅင်ႈၼၼ်ႉၼႃႇၼေႃႈ။ ၶႃႈ။ ဢၼ်တႄႉမၼ်းထႅင်ႈၼႆၵေႃႈ မၼ်းတေမီး တပ်ႉၸုမ်းၸုမ်းၼိုင်ႈၼႂ်းဝႃႉ။ ၶႃႈ။ သႂ်ႇၸိုဝ်ႈတပ်ႉၸုမ်းၸုမ်းၼိုင်ႈၼႂ်းဝႃႉ ႁႂ်ႈၵေႃႈ ဢွၵ်ႇတၢင်းလိၵ်ႈၶႄႇ။ ဢေႃႈ ဝႃႈ တေလေႃႇတိုၵ်း RCSS ႁႄႉၵေႃႈ သင်ႇႁႂ်ႈၵူၼ်းမိူင်း ၸိူဝ်းယူႇၸွမ်းလႅၼ်လိၼ်ပၢႆႈ ၼႂ်းလိၵ်ႈၶႄႇၼၼ်ႉ တႅမ်ႈၸိူင်ႉၼၼ်ၼႆၶႃႈ။ ဢေႃႈ ၵူၺ်းၵႃႈ ႁဝ်းၶႃႈၵေႃႈ မႆႈၸႂ်တီႈမၢင်ဢၼ်တႄႉႁႃႉၼႆ။ ၶႃႈ။ ၽိူဝ်ႇမႃးၺႃး ႁၼ် ႁၼ်ထိုင် ႁၼ်ပႃး ပီႈၼွင်ႉဝႃႉ ႁိုဝ် ပီႈၼွင်ႉတဢၢင်း ပီႈၼွင်ႉလွႆ ႁိုဝ်ၵေႃႈ ဢမ်ႇႁူႉ လၢတ်ႈၵႂၢမ်းတႆး ႁႂ်ႈဢွၵ်ႇမႃးဝႃႈ ႁႂ်ႈပီႈၼွင်ႉတႆးၽွမ်ႉၵၼ် ယၢမ်းလဵဝ်ၼႆႉ တေႁဵတ်းပဵၼ်သိုၵ်းပဵၼ်သိူဝ်ယဝ်ႉၼႆၵေႃႈ ဝႃႈမႃးၵေႃႈ ၶႅၼ်းႁဵတ်းႁႂ်ႈတူၵ်းၸႂ်ၼၼ်ႉၼႃႇၼေႃႈ။ ၶႃႈ။ ၵမ်းၼႆႉ ႁဝ်းၶႃႈၵေႃႈ ဢႅဝ်ႇႁႃထၢမ်တူၺ်းလၢႆတီႈ ၵူၺ်းၵႃႈ လႆႈႁူႉတႄႉၵေႃႈ ၼႃႈလိၼ်သိုၵ်း 171 ဝႃႉ UWSA ဢၼ်မီးၸွမ်းလႅၼ်လိၼ်ထႆးၼႆႉ ၶဝ်လူင်းပၢင်ၽိုၵ်းသွၼ် ၼႆဝႃႈၼႆၶႃႈ။ ဢေႃႈ လူင်းပၢင်ၽိုၵ်းသွၼ် ဢၼ်မႃးထႅမ်ႁႅင်းသိုၵ်း တီႈတပ်ႉဢၼ်ယူႇၸွမ်းၸိူဝ်းၼၼ်ႉတႄႉၵေႃႈ မီးတႄႉယူႇ။ ဢၼ်ၼႆႉ ဢေႃႈ မီးတႄႉယူႇ။ ၶႃႈ။ ၵူၺ်းၵႃႈ ႁႂ်ႈပေႃးတူင်ႉၼိုင်လၢၵ်ႇလၢႆးဝႃႈ တေမႃးၶႂၢင်းၶၢမ်ႈၶႂၢၵ်ႈ တီႈဢၼ်ၵႆႉပဵၼ်ပၼ်ႁႃၵၼ်ဝႃႈ မိူၼ်ၸိူင်ႉၼင်ႇ တီႈလွႆၵေႃႇဝၼ်းၼႆႉၵေႃႈ တေမီးတီႈတၢင်းႁူၺ်ႈပၢင်ၵႂၢႆးဝႃႈသင်ဝႃႈ ၶႃႈ ၸိူဝ်းၼႆႉမီးယူႇၶႃႈၼႃႇၼေႃႈ။ ၶႃႈ။ ထႅင်ႈထႅင်ႈ တပ်ႉလွႆလမ် တီႈၸိူဝ်းၼႆႉဝႃႈၵေႃႈ မီးယူႇၼႃႇၼေႃႈ။ ၶႃႈ။ ဢၼ်ၸိူဝ်းၼႆႉၼႆႉ ပေႃးတူၺ်းၼႆၵေႃႈ ယင်းပဵၼ်ပၼ်ႁႃယႂ်ႇ မိူၼ်ၸိူင်ႉၼင်ႇ မိူဝ်ႈၵၢင်ပီ 2020 မိူဝ်ႈပီၵၢႆၼၼ်ႉၼႃႇၼေႃႈ။ ၶႃႈ။ မိူဝ်ႈၵၢင်ပီ 2020 မိူဝ်ႈပီၵၢႆတႄႉၵေႃႈ သွင်ၸုမ်းၼႆႉ ငႃႈၵၼ်တႄႉၵမ်းလဵဝ်ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ႁဝ်းၶႃႈၵေႃႈ လႆႈႁူႉႁူဝ်ယွႆႈမၼ်းၵမ်းလဵဝ်။ ၶႃႈ။ ၵူၺ်းၵႃႈ ဢၼ်လူင်းပၢင်ၽိုၵ်းသွၼ်ၵၢၼ်သိုၵ်းၼႆႉ မၼ်းပဵၼ်သႅၼ်းၵူၼ်းမႂ်ႇႁႃႉ၊ ၶႃႈ မၼ်းပဵၼ်သႅၼ်းၽူႈမီးၸၼ်ႉႁႃႉ။ ၶႃႈ။ ဢမ်ႇၼၼ်ၵေႃႈ ဢဝ်တၢင်းၼိူဝ်ႁေ လူင်းမႃးႁေၵေႃႈ ဝႃႈလူင်းပၢင်သိုၵ်းႁေၵေႃႈ မႃးထႅမ်ႁႅင်းသိုၵ်းတႄႉႁႃႉၼႆ ဢၼ်ၼႆႉၵေႃႈ တိုၵ်ႉၶတ်းၸႂ်ယိုၼ်ယၼ်ယူႇ။ ၶႃႈ။ ပေႃးထွမ်ႇတူၺ်းတႄႉၵေႃႈ ဢၼ်လုၵ်ႉတၢင်းၼိူဝ်လူင်းမႃးၼႆတႄႉၵေႃႈ ယင်းမီးတၢင်းၼိူဝ်ဝႃႈ လုၵ်ႉတီႈငဝ်ႈငုၼ်းဝႃႉ တၢင်းပၢင်သၢင်းႁေ လူင်းမႃးၼၼ်ႉၼႃႇၼေႃႈ။ လတ်းမႃးတၢင်းမိူင်းပဵင်းႁေ လူင်းမႃးတၢင်းမိူင်းသၢတ်ႇၵမ်းသိုဝ်ႈၼႆ လတ်းတၢင်းၵဵင်းတုင် တႃႈၶီႈလဵၵ်းႁေၵေႃႈ မႃးတၢင်းမိူင်းသၢတ်ႇၵမ်းသိုဝ်ႈၼႆၼႆ ၶႃႈ ဢၼ်ၸိူဝ်းၼႆႉၼႆ ႁဝ်းၶႃႈဢႅဝ်ႇႁႃထၢမ်ၵူၼ်းၼႂ်းပိုၼ်ႉတီႈ ၶႃႈ ၵူၼ်းဢၼ်ယူႇၸွမ်းတႃႈၸွမ်းတၢင်းၸိူဝ်းၼႆႉ ဝဵင်းလႂ်ဝဵင်းၼၼ်ႉၼႆ ၽႂ်ၵေႃႈဝႃႈႁၼ်လၢၵ်ႇလၢႆးႁၢင်ႈၼၼ်ႉၼႃႇၼေႃႈ။ ဢေႃႈ ငဝ်းလၢႆးဢၼ်ပဵၼ်ယူႇ။ ၵူၺ်းၵႃႈ ဢၼ်ႁဝ်းၶႃႈၶႂ်ႈလၢတ်ႈတေႃႈလဵဝ်ၼႆႉတႄႉၵေႃႈ ဢၼ်ၶွင်ႉၵၢႆႇၵဵဝ်ႇၵပ်းၼမ်ႉမၼ်း လူတ်ႉၼမ်ႉမၼ်းၵႃးၼေႃႈၼႃႇ ၶႂ်ႈတႅၵ်ႈၼႄၵၼ်တင်းပီႈၼွင်ႉဝႃႉတင်း RCSS ၼိုင်ႈၼၼ်ႉၼႃႇၼေႃႈ။ ၶႃႈ။ သွင်ၸုမ်းၼႆႉ မၼ်းပဵၼ်ၸုမ်းၵိုတ်းတိုၵ်းၼင်ႇၵၼ်။ ၶႃႈ။ ၵူၺ်းၵႃႈ သႅၼ်းၵိုတ်းတိုၵ်းၼႆႉ မၼ်းမိူၼ်ၵၼ်။ ၶႃႈ။ ႁဵတ်းသင်လႄႈဝႃႈမိူၼ်ၵၼ်ၼႃႇ မိူၼ်ၸိူင်ႉၼင်ႇဝႃႉၼႆႉ လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 6 ပီ 2011 ၶႃႈ ပေႃးဝႃႈ တမ်ႇတဢူးတဵင်းသဵင် ယိုၼ်ႈမိုဝ်း ဝၼ်းထီႉ 18 လိူၼ်ဢေႃးၵၢတ်ႉ ပီ 2011 ယဝ်ႉဝႃႈ ၽူႈၵတ်ႉၶႅၼ်ႇတင်းလၢႆ ပွၵ်ႈမႃးၶိုၼ်းဝၢၼ်ႈၶိုၼ်းမိူင်းႁေ မႃးၸွႆႈၵၼ်ပူၵ်းပွင်ဝၢၼ်ႈမိူင်းလႄႈၼႆႉ ပီႇတေႃႇပျၢၼ်ႇၽူဝ်ႉၼၼ်ႉၼႃႇၼေႃႈ။ ၶႃႈ။ တမ်ႇတႃႇဢီႇလႅၵ်ႈၵၢၼ်ၼႆႉၼၼ်ႉၼႃႇၼေႃႈ။ ၶႃႈ။ ပွၵ်ႈမႃးၶိုၼ်းႁိူၼ်းၼႆႉ ပွၵ်ႈမႃးၶိုၼ်းမိူင်းႁေ မႃးၸွႆႈၵၼ်ပူၵ်းပွင်ၼႆႉ ပေႃးဝႃႈယိုၼ်ႈမိုဝ်းမႃးၸိူင်ႉၼႆယဝ်ႉၼႆႉၵေႃႈ ဝၼ်းထီႉ 18 ၼႆႉၵေႃႈ တၼ်းႁိုင်ၵႂႃႇ 10 ဝၼ်းပၢႆပၢႆၼၼ်ႉၼႃႇၼေႃႈ။ ၶႃႈ။ ႁိမ်း 20 ဝၼ်းၼႆႉ။ ၶႃႈ။ ႁိမ်း 20 ဝၼ်းၼႆႉၵေႃႈ ဝႃႉပဵၼ်ၸုမ်းဢၼ်လူင်းလၢႆးမိုဝ်းၶိုၼ်းၵမ်းလဵဝ်ၶႃႈ ၼႂ်းဢၼ်ၵိုတ်းတိုၵ်း ၶႃႈ ယူႇတေႃႇထိုင်ပၢၼ် NCA ၼႆႉၵွၼ်ႇၼေႃႈ။ ၶႃႈ ၶႃႈ။ ၵူၺ်းၵႃႈ ၶဝ်ဢမ်ႇထိုင်ၸၼ်ႉ NCA။ ၶႃႈ။ ဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇၼႆႉ ဝႃႉၼႆႉ လူင်းလၢႆးမိုဝ်းတီႈၵဵင်းတုင်ၼႆႉ ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ် လူင်းသွင်ဢၼ်ၵိုတ်းၵၼ်ၵမ်းလဵဝ်။ ဢေႃႈ ဝၼ်းထီႉ 6။ ၶႃႈ။ ဝႃႉ UWSA ၼႆႉ ၶဝ်ၵေႃႈယင်းတိုဝ်းၵမ် ၶေႃႈၵိၼ်ၵႅၼ်ႇၶဝ် ဢၼ်ၶဝ်ယိုတ်းမၼ်ႈဝႆႉ မိူဝ်ႈ 1989 ၶႃႈ မိူဝ်ႈဢၼ်တႄႇၵိုတ်းသိုၵ်းၽွင်းၼၼ်ႉၼၼ်ႉၼႃႇၼေႃႈ။ ၶႃႈ ၶႃႈ။ ၶဝ်ၵေႃႈယိုတ်းမၼ်ႈဢၼ်ၼႆႉႁေ ၶဝ်ဝႃႈ ႁဝ်းဢမ်ႇလူဝ်ႇ ပေႃးဝႃႈ လူင်ပွင်ၸိုင်ႈၵူၼ်းမိူင်းၶိုၼ်ႈမႃးၵေႃႈ ႁဝ်းလူဝ်ႇဢုပ်ႇၵၢၼ်မိူင်းၵမ်းသိုဝ်ႈၵူၺ်း။ ၶႃႈ။ ၵွပ်ႈၼၼ်ၼႆ ႁဝ်းဢမ်ႇလူဝ်ႇလူင်းလၢႆးမိုဝ်း NCA ထႅင်ႈ ႁဝ်းၵေႃႈယိပ်းၵမ် 1989 ၶေႃႈၵိၼ်ၵႅၼ်ႇဢၼ်ႁဝ်းတႄႇၵိုတ်းသိုၵ်း တင်ႈတႄႇၽၢတ်ႇဢွၵ်ႇဝႃႉ တင်ႈတႄႇၽၢတ်ႇဢွၵ်ႇ ပၵပ ႁေၵေႃႈ မႃးပဵၼ် UWSA ၼၼ်ႉၼႃႇ။ ၶႃႈ။ ၶဝ်ဝႃႈၼႆ။ လွင်ႈလၢၵ်ႇလၢႆး ဢၼ်ၶႃႈၶႂ်ႈတႅၵ်ႈၼႄတႄႉ RCSS သမ်ႉ ၼႂ်းႁၢင်ပီ 2011 လႄႈ ႁူဝ်ပီ 2012 ၼႆႉ ၶႃႈ လူင်းလၢႆးမိုဝ်း bilateral agreement ၸၼ်ႉၸႄႈမိူင်းလႄႈ တင်းၸၼ်ႉမိူင်းႁူမ်ႈတုမ် သွင်ဢၼ်။ ၶႃႈ။ ၼင်ႇၵဝ်ႇ ထိုင်မႃး ပီ 2015 သမ်ႉ လူင်းၸၼ်ႉၸိုင်ႈမိူင်း NCA။ ၶႃႈ။ လူင်းၸၼ်ႉၸိုင်ႈမိူင်း NCA ၶႃႈၼႃႇ ၸၼ်ႉၸိုင်ႈမိူင်း လုမ်ႈၾႃႉၵေႃႈ မႃးႁူႉႁၼ်ၸွမ်း ပဵၼ်ၽူႈဢၼ်ပဵၼ် သၢၵ်ႈသေႇ လၵ်းထၢၼ် ၽယၢၼ်းႁူႉႁၼ်ၸွမ်းၼၼ်ႉၼႃႇၼေႃႈ။ ၶႃႈ။ လွင်ႈဝႃႈ လူင်းလၢႆးမိုဝ်း NCA ၶဝ်ပႅတ်ႇၸုမ်း လူင်းလၢႆးမိုဝ်းၸွမ်းၵၼ်ၶႃႈလူး မိူဝ်ႈၼၼ်ႉၶႃႈၼႃႇ။ ၶႃႈ ၶႃႈ။ ၵူၺ်းၵႃႈ ၽႅင်ၼင်ႇဢၼ်ႁဝ်းၶႃႈ ပဵၼ်ၽူႈသိုဝ်ႇၶၢဝ်ႇ ႁႂ်ႈႁူႉႁၼ်ၸွမ်းတႄႉ RCSS ၼႆႉ မၼ်းလူင်းလၢႆးမိုဝ်း ၸၼ်ႉၸိုင်ႈမိူင်းၼႆႉ ၶႃႈ ၸၼ်ႉ NCA ၸၼ်ႉၸိုင်ႈမိူင်းၼႆႉ ၸွမ်းၼင်ႇၶေႃႈတူၵ်းလူင်းၶဝ်ဝႃႈ ပေႃးဝႃႈသိုၵ်းမၢၼ်ႈဢွၵ်ႇတၢင်းၵႃး 50 မဵတ်ႉ 50 ၵႆႉၼႆၵေႃႈ တေလႆႈပွင်ႇၶၢဝ်ႇ။ ၶႃႈ။ ပေႃးၶဝ်ၶဝ်ႈၼိူဝ်တၢင်းလူင်ၵေႃႈ တေလႆႈပွင်ႇၶၢဝ်ႇ ၸွမ်းၼင်ႇၶေႃႈၵိၼ်ၵႅၼ်ႇၶဝ်။ ၶႃႈ။ ပိုၼ်ႉတီႈလႅၼ်လိၼ် ဢၼ်ဝႃႈသူယူႇတီႈၼႆႈ ႁဝ်းယူႇတီႈၼႆႈၼႆႉ မၼ်းတူၵ်းလူင်းႁၼ်ၵၼ်ဝႆႉ။ ဢေႃႈ ၵမ်းလဵဝ်ဢႃႈ။ ၶႃႈ။ ၵူၺ်းၵႃႈ ပေႃးဢွၵ်ႇၼိူဝ်တၢင်းလူင်ၼႆႉ တေလႆႈပွင်ႇၶၢဝ်ႇၵူႈတီႈဝႃႈၼႆ။ ၶႃႈ။ ၸွမ်းၼင်ႇၼႆၼင်ႇၵဝ်ႇ RCSS ၵေႃႈ ဢမ်ႇပႆႇဝႃႈတေၶီႇၵႃးႁေႃႈၵႃးလူင် ႁႂ်ႈတၢင်ႇၵူၼ်းသိုၵ်း ႁႂ်ႈၵႂႃႇၼိူဝ်တၢင်းလူတ်ႉလူတ်ႉ။ ၶႃႈ။ ၶဝ်ဝႃႈ မိူၼ်ၸိူင်ႉၼင်ႇဝႃႈ လုၵ်ႉလွႆတႆးလႅင်းႁႄႉၵေႃႈ တေမိူဝ်းၵႂႃႇႁူဝ်မိူင်းႁႄႉၵေႃႈ တေမိူဝ်းၵႂႃႇလၢင်းၶိူဝ်းၵမ်းလဵဝ်ၼႆႉ သၢႆၼႆႉၵေႃႈ သိုၵ်း RCSS ၼႆႉ ႁေႃႈၵႃးႁႄႉၵႂႃႇ ပႃးၵွင်ႈသႂ်ႇၶူဝ်းသိုၵ်းတဵမ်ၶျုတ်ႉႁႄႉၵႂႃႇ ႁႂ်ႈၼႆႉလႆႈ။ ဢေႃႈ။ လႆႈၵမ်းလဵဝ်။ ၶႃႈ။ ဢမ်ႇပႆႇဝႃႈၶီႇၵႃး။ ၶႃႈ။ ပႃးၵွင်ႈႁႄႉ ပႆၶိုၼ်ႈမႃးၼိူဝ်တၢင်းၵေႃႈ ၺႃးၵိၼ်ၵၼ်ၼၼ်ႉၵမ်းလဵဝ်ဢႃႈ။ ဢေႃႈ။ ၺႃးယိုဝ်းၵၼ်ၼၼ်ႉၵမ်းလဵဝ်ဢႃႈ။ ၶႃႈ။ ၵွပ်ႈၼၼ်လႄႈ ႁဝ်းဝႃႈ ၵၢၼ်တေႃႉၼမ်ႉမၼ်းၼႆႉ ၸွင်ႇတေပဵၼ်လႆႈ ဢၼ်ၼၼ်ႉၶႃႈ။ ဢေႃႈ ၶႃႈ ပေႃးမႃးတူၺ်း ဢၼ်လႆႈလူင်းလၢႆးမိုဝ်းၵၼ်ဝႆႉသင် ၵူႈၶေႃႈၼၼ်ႉၶႃႈၼႃႇ။ ၵူႈၶေႃႈၼၼ်ႉၼႃႇ ၵၢၼ်တေႃႉၼမ်ႉမၼ်းၼႆႉ ၸွင်ႇတေပဵၼ်လႆႈ ဢၼ်ၼၼ်ႉၼႃႇၶႃႈ ဢဝ်မႃးတႅၵ်ႈၼႄ။ ၵမ်းၼႆႉ ပေႃးမႃးတူၺ်းဝႃႉ ဝႃႉၼႆႉ လူင်းလၢႆးမိုဝ်းၸၼ်ႉၸႄႈမိူင်းလႄႈ တင်းၸၼ်ႉမိူင်းႁူမ်ႈတုမ် သႅၼ်း bilateral agreement ၵူၺ်း။ ၵူၺ်းၵႃႈ ၵႂႃႇမႃးၼိူဝ်တၢင်းလႆႈၶႃႈ။ ၵႃးသိုၵ်းၼႆႉ ပဵၼ်ၵႃးသိုၵ်းမၢၼ်ႈၼႃႇ၊ ၵႃးသိုၵ်းဝႃႉလႄႈ တူၺ်းလီလီၵွၼ်ႇၶႃႈ။ ၶႃႈ။ တူၺ်းမၢၵ်ႇႁူဝ်ၼႃႇ တူၺ်းသိူင်ႈၼႆႉ ဢေႃႈ ၼႆႉပဵၼ်သိုၵ်းဝႃႉလူးၼႆႉ ဢမ်ႇၸႂ်ႈၵႃးသိုၵ်းမၢၼ်ႈလူးၼႆႉၼႆႉ လႆႈတူၺ်းလီလီ ႁႂ်ႈၸွင်ႇယႅၵ်ႈဝႃႈၼႆ။ ၵႂႃႇမႃးၼိူဝ်တၢင်းလႆႈ ပဵၼ်ထႅဝ်ပဵၼ်ထႅဝ်ၶႃႈ။ ၵႃးၼႆႉ တၢင်ႇၶိုၼ်ႈ တၢင်ႇလွင်ႈ တၢင်ႇမၢၵ်ႇမိုဝ်း ၸိုၼ်းယၢမ်း တၢင်ႇဢီႈသင်ၵေႃႈ ႁဝ်းၶႃႈၵေႃႈ ဢမ်ႇႁူႉ တၢင်ႇၵႂႃႇမႃး လွတ်ႈလွတ်ႈလႅဝ်းလႅဝ်း ၵႃးသိုၵ်းဝႃႉ။ ၶႃႈ ၶႃႈ။ တေႁၼ်ႁူႉၶႃႈၼႃႇ ပီႈၼွင်ႉ ဢၼ်ၸိူဝ်းယူႇတၢင်း လုၵ်ႉဢဝ်တႃႈၶီႈလဵၵ်း ဢွၵ်ႇမိူဝ်းတၢင်းမိူင်းသၢတ်ႇ ဢီႈသင်ၵေႃႈ လွႆသၢမ်သုမ်ၼႃႇ တၢင်းမိူင်းတုမ်း မိူင်းၵၢၼ်း မိူဝ်းတၢင်း ၶႃႈ မိူင်းတူၼ် ၼႃးၵွင်း မိူင်းပုင်ႇ ပႃႇၶႅမ် ၸိူဝ်းၼႆႉ ၶႃႈ ပီႈၼွင်ႉႁဝ်းယူႇၸိူဝ်းၼႆႉၼႆႉ တေႁၼ်ႁဝ်းၶႃႈ ဢမ်ႇၸႂ်ႈၽၢမ်းႁႄႉလၢတ်ႈႁႄႉဢၼ် မၼ်းပဵၼ်ဢၼ်တႄႉၵမ်းလဵဝ်ဢႃႈ။ ၶႃႈ ၶႃႈ။ ပီႈၼွင်ႉဝႃႉၼႆႉ ဢမ်ႇပဵၼ်သင် ၵႂႃႇမႃးလႆႈလွတ်ႈလႅဝ်း။ ဢေႃႈ ၶႃႈ ၶႃႈ။ သမ်ႉထႅင်ႈ တီႈတႃႈၶီႈလဵၵ်းၼႆႉ မီးၵုမ်ႇပၼီႇဝႃႉယႂ်ႇယႂ်ႇ ႁူင်ႇပၼ်းၼႆႉ။ ဢေႃႈ ၶႃႈ။ သမ်ႉထႅင်ႈ ပမ်ႉၼမ်ႉမၼ်းမီးပဵၼ်လၢႆဢၼ် ဢၼ်ႁဝ်းဢမ်ႇႁူႉၸွမ်းၵေႃႈ မီးတင်းဢၼ် မိူၼ်ၸိူင်ႉၼင်ႇ ဢီႈသင်ၵေႃႈ မိူင်းယွင်းပမ်ႉ။ ၶႃႈ။ ၼႆၵေႃႈ ပမ်ႉၼမ်ႉမၼ်း ပမ်ႉမိူင်းယွင်း ဢၼ်ယူႇတီႈႁိမ်းပႃႇသၵ်း တီႈတႃႈၶီႈလဵၵ်းၼၼ်ႉၵေႃႈ ပဵၼ် ၶႃႈ ၵုမ်ႇပၼီႇဝႃႉ။ ဢေႃႈ။ ၶႃႈၼႃႇ။ သမ်ႉထႅင်ႈ တီႈႁိမ်းတၢင်းၽႄၼၼ်ႉၵေႃႈ မီး ယွင်ႇၼီႇဢူးၼႆၶႃႈၼၼ်ႉ လုမ်းၵပ်းသၢၼ်ဝႃႉ ယႂ်ႇယႂ်ႇလူင်ၵမ်းလဵဝ်ဝႃႈ။ ဢေႃႈ။ ၵွပ်ႈၼၼ်လႄႈ ၶႃႈဝူၼ်ႉဝႃႈၵၼ်ၼေႃႈ။ ၶႃႈ။ ပေႃးဝႃႈ ဢၼ်တေႃႉၼမ်ႉမၼ်းပၼ်ၼႆ ပေႃးဝႃႈ ဝႃႉၼႆႉ ယင်းတေပဵၼ်လႆႈ ယွၼ်ႉပိူဝ်ႈဝႃႈ ၶဝ်မီးပမ်ႉၼမ်ႉမၼ်းၼႆႉ သမ်ႉထႅင်ႈ ၸွမ်းတၢင်းၵေႃႈ သဵၼ်ႈတၢင်းတႃႈၶီႈလဵၵ်း ၵဵင်းတုင်ၼႆႉၵေႃႈ ဢၼ်ပႂ်ႉၵဵပ်းၶွၼ်ႇၵေႃႈ ႁႂ်ႈမၼ်း သၢႆၵုမ်ႇပၼီႇ ဢၼ်ဝႃႉထႅင်ႈဢႃႈ။ ၶႃႈ ၶႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ဝႃႉၼႆႉ ယင်းမီး ယင်းပဵၼ်လႆႈၽွင်ႈၵႂႃႇၼေႃႈ။ ၶႃႈ။ ပေႃးဝႃႈ ၶႃႈ ႁဝ်းဝႃႈ ယဝ်ႉတီႈၼၼ်ႉၼႃႇၼေႃႈ။ ၶႃႈ။ ယင်းတေၸၢင်ႈပဵၼ်လႆႈၽွင်ႈၼႆၼၼ်ႉၶႃႈ။ ၵွပ်ႈၼၼ်လႄႈ ၵၢၼ်ၵိုတ်းသိုၵ်းၼၼ်ႉၵၼ်ၵေႃႈ သုၼ်ႇလႆႈ ဢၼ်ဝႃႉလႆႈတင်း ဢၼ် RCSS လႆႈၼႆႉ မၼ်းဢမ်ႇမိူၼ်ၵၼ်ၼႆ။ မၼ်းပိူင်ႈၵၼ်ဝႆႉၶႃႈၼေႃႈ။ ႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းႁဝ်း ႁၼ်ထိုင်ဢၼ်ၼႆႉၵၼ်ၼေႃႈ။ ၶႃႈ။ ႁဝ်းၶႃႈၵေႃႈ ပဵၼ်ၶၢဝ်ႇသိုဝ်ႇ ၶၢဝ်ႇၵူၼ်းမိူင်းဝႆႉ ႁဝ်းၶႃႈၵေႃႈ ဢမ်ႇၸႂ်ႈဢၼ်ၶၢၼ်ပၢၵ်ႇပၼ်ၸုမ်းလႂ် ၶႃႈ ၽႂ်လႂ်။ ၶႃႈ။ ၵူၺ်းၵႃႈ ဢၼ်ပဵၼ်တႄႉမီးတႄႉ ၼႂ်းပိုၼ်ႉတီႈၼႆႉ ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁၼ်ၸွမ်းၸိူင်ႉၼႆၵူၺ်းၶႃႈ။ ၶႃႈ။ ၶႃႈ။ ပေႃးမႃးတူၺ်းၵေႃႈ ၵူၼ်းဢၼ်ႁဝ်းၼႆႉ ၵူၼ်းလူင်ဢၼ်ဝႃႈ ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁဵတ်းတႃႇၸိူဝ်ႉၶိူဝ်းႁဝ်းၼႆႉ ၶဝ်တေဝႆႉဢမူၺ်ႇဢီႈသင်ပၼ်ၵူၼ်းၼုမ်ႇႁဝ်း။ ၶႃႈ။ ၸႂ်ႈၶႃႈႁိုဝ်။ ၸႂ်ႈၶႃႈ။ တိုၵ်းၵၼ် ၽၼ်းၵၼ် မၢင်ႇၵၼ် မၼ်းဢၼ်သိုၵ်းဢၼ်ပိူၼ်ႈမီးမႃးၼႆႉ ပိူၼ်ႈတင်ႈမႃးၼႆႉ တႃႇၵႅတ်ႇၶႄၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းလွၼ်ႉလွၼ်ႉၼႃႇ။ ၸႂ်ႈၶႃႈ။ တႃႇၵႅတ်ႇၶႄႁိူၼ်းယေးၶွင်ပေႃႈမႄႈႁဝ်းဢႃႈ၊ ပေႃႈမႄႈႁဝ်း ပေႃႈမႄႈၵူၼ်းမိူင်းႁဝ်းၼၼ်ႉၼႃႇ၊ ၸႂ်ႈၶႃႈ။ ပႃးပေႃႈမႄႈႁဝ်းၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢၼ်ၼႆႉ ဢမူၺ်ႇလူင် ဢၼ်ၼႆႉ ၶူဝ်းပူၺ်ႈလူင် ဢၼ်ၼႆႉၼႆႉ တေဝႆႉၵႂႃႇထႅင်ႈဢဝ်ႁႃႉၼႆၵႃႈ။ ၸႂ်ႈၶႃႈ။ မၼ်းႁဵတ်းႁႂ်ႈတိူဝ်ႉၸႂ်ၼႃႇလူးၼႆႉ။ ၶႃႈ ၶႃႈ။ ႁႅင်းၸႂ်ၼႆႉ တိူဝ်ႉၵူႈၾၢႆႇၼၼ်ႉၼႃႇၼေႃႈ။ ၶႃႈ ၶႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ယူႇၸိူဝ်းၼႆႉၼႆႉ မၼ်းတိူဝ်ႉလွင်ႈၽွမ်ႉႁူမ်ႈၼႂ်းတႆးႁဝ်း။ ၶႃႈ။ တိူဝ်ႉလွင်ႈ ဢီႈသင်ၵေႃႈ ႁႅင်းၸႂ်ၶွင်ၵူၼ်းၼုမ်ႇ ဢၼ်တေၶႂ်ႈႁဵတ်းၵၢၼ်ၵႂႃႇတၢင်းၼႃႈၼႆႉ ၶႃႈ တိူဝ်ႉႁႅင်းၼႃႇ။ ၶႃႈ။ ထႅင်ႈၶေႃႈၼိုင်ႈ ဢၼ်ၶႃႈၶႂ်ႈမၢႆၶိုၼ်းဝႃႈ PDF မိူၼ်မီးလွၵ်းၸုၵ်းမိူၼ်ၵၼ်ၼၼ်ႉ။ ၶႃႈ။ ႁူမ်ႈမႃး ၽူႈဢွၼ်ႁူဝ်မၼ်း ပေႃးဝႃႈ ၸုမ်းသိုၵ်းမၢၼ်ႈတေႃႈလဵဝ်ၼႆႉ ၶဝ်ၶႂ်ႈဢုပ်ႇ PDF ဝဵင်းလႂ်ဝဵင်းၼၼ်ႉၼႆႉ တေၵႂႃႇႁႃၽႂ် ၽူႈဢွၼ်ႁူဝ်မၼ်း။ ၸႂ်ႈၶႃႈ။ ၶႃႈ။ ဢွၼ်ၵၼ်မၢင်ႇသိုၵ်းမၢၼ်ႈ ၵူႈမူႇၵူႈၸုမ်း ဢုပ်ႇၸုမ်းၼိုင်ႈယဝ်ႉၵေႃႈ ၸုမ်းၼိုင်ႈတေမႃးတိုၵ်းဢုပ်ႇတိၵ်းတိၵ်းၵႂႃႇဝႃႈ မၼ်းတေဢမ်ႇယဝ်ႉလႆႈၼၼ်ႉၼႃႇၼေႃႈ။ ဢေႃႈ။ ၵူၺ်းၵႃႈ ၸုမ်းဢွၼ်ႇ PDF ဢၼ်လုၵ်ႉတီႈၵူၼ်းႁႃႈႁူၵ်းၵေႃႉ သီႇႁႃႈၵေႃႉ 10 20 ပဵၼ်မႃး ပၢၵ်ႇၼိုင်ႈသွင်ပၢၵ်ႇ ႁႂ်ႈမႃးတင်ႈတပ်ႉဝႃႈ ပဵၼ်တပ်ႉသိုၵ်းၵႅတ်ႇၶႄၵူၼ်းမိူင်းၼႆ ပဝ်ႉမၢႆၶဝ်ဝႃႈ ၶဝ်တေထွၼ်ႁၢၵ်ႈထွၼ်ႁူဝ် ယႃႇပေဝႆႉဢမူၺ်ႇပၼ် လုၵ်ႈလၢင်းတၢင်းၼႃႈထႅင်ႈၼၼ်ႉၼႃႇဝႃႈ။ ဢေႃႈ။ ၸဝ်ႈဢႃႇၼႃႇသိုၵ်းၼႆႉ တေမၢင်ႇႁႂ်ႈယဝ်ႉၼၼ်ႉၼႃႇ။ ၶႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉ ဢႅဝ်ႇႁႃထၢမ်တူၺ်း သိုၵ်းဢၼ်ဝႃႈလုၵ်ႉၽိုၼ်ႉတႃႇၸိူဝ်ႉၸၢတ်ႈ ၵူႈမူႇၵူႈၸုမ်းၼႆႉ ဢမ်ႇႁၼ်မီးပေႃႇလသီႇဝႃႈ တေႁူမ်ႈၵၼ်ႁေ တိုၵ်းပႅတ်ႈၸဝ်ႈဢႃႇၼႃႇသိုၵ်းၼႆႉၼႆႉ မီးၶႃႈ။ ၶႃႈ။ ယွၼ်ႉပိူဝ်ႈၼၼ်ၼႃႇ ပေႃးဝႃႈလုပ်ႈလႆႈတၢင်းႁွင်ႇၵေႃႈ တဵၵ်းတၢင်းၸၢၼ်း၊ ပေႃးလုပ်ႈလႆႈတၢင်းၸၢၼ်းၵေႃႈ တဵၵ်းတၢင်းႁွင်ႇ၊ ပေႃးလုပ်ႈလႆႈတၢင်းႁွင်ႇၵေႃႈ တဵၵ်းတၢင်းတူၵ်း၊ ပေႃးလုပ်ႈလႆႈတၢင်းတူၵ်းၵေႃႈ တဵၵ်းတၢင်းဢွၵ်ႇ။ ဢေႃႈ။ လၢႆးၼႆႉ မၼ်းၵေႃႈ လုပ်ႈတၢင်းၼႆႉ တွၵ်ႇတၢင်းၼႆႉ လုပ်ႈတၢင်းၼႆႉ မၢင်ႇတၢင်းၼႆႉၼႆႉ မၼ်းမိူၼ်ၵူၼ်းယူႇၼိူဝ်ၶဵင်ႇၼႆႉၼႃႇ ယိပ်းမႆႉယၢဝ်းယၢဝ်းလူင်ႁေ မႅၼ်ႈမႃးတၢင်းလႂ်ၵေႃႈ ယိုၼ်ႈၵႂႃႇပၵ်း မႅၼ်ႈမႃးတၢင်းလႂ်ၵေႃႈ ယိုၼ်ႈၵႂႃႇပၵ်းၼႆႉ မၼ်းၵေႃႈ ၸူမ်ၵႂႃႇၶိုၼ်းၵေႃႉလႂ်ၵေႃႉၼၼ်ႉ မၼ်းမိူၼ်ၵူၼ်းယူႇၼိူဝ်ၶဵင်ႇၼႆႉ ယိပ်းၶွၼ်ႉယၢဝ်းယၢဝ်း ပႂ်ႉတွၵ်ႇႁူဝ်ပိူၼ်ႈၸူမ်လူင်း ယႃႇပေလပ်ႉပိူၼ်ႈ ႁႂ်ႈမၼ်းတူၵ်းလူင်းၶိုၼ်းၼႆႉ မၼ်းမိူၼ်ၸိူင်ႉၼၼ်ၼႆႉၶႃႈ။ ၶႃႈ ၶႃႈ။ ၵွပ်ႈၼၼ်ၼႆႉ သိုၵ်းဢၼ်လုၵ်ႉၽိုၼ်ႉတင်းလၢႆၼႆႉ ဢမ်ႇမီးပဝ်ႉမၢႆမိူၼ်ၵၼ်ဝႃႈ ႁဝ်းတေႁူမ်ႈၵၼ်ႁေ ၵုၺ်ႉပႅတ်ႈၸဝ်ႈဢႃႇၼႃႇသိုၵ်းၼႆႉ ဢမ်ႇမီးပဝ်ႉမၢႆဢၼ်ၼႆႉ။ ၶႃႈ။ ၵွပ်ႈၼၼ်လႄႈ ဢမ်ႇၽွမ်ႉႁူမ်ႈၵၼ်လႆႈ။ ဢေႃႈ။ ၵေႃႈမၢင်ႇၽႂ်မၢင်ႇမၼ်းၼႃႇ။ ၶႃႈ။ ဢၢႆႈဝႃႈၸီႇဝႃႈၽဝ်တၢင်းၼိူဝ် မၢင်ႇတၢင်းၸႂ် တၢင်းတႂ်ႈၵိုတ်း တၢင်းတႂ်ႈမၢင်ႇတၢင်းၼိူဝ်ၵိုတ်း ၵမ်းလိုၼ်းသုတ်းၵေႃႈ ပဵၼ်ဝႃႈဢီႈသင်လႃႇၼႆႉ ၸိုဝ်ႈမၼ်းတႄႉၵေႃႈ ပဵၼ်ဝႃႈ သိုၵ်းတႃႇၵႅတ်ႇၵင်ႈၸိူဝ်ႉၸၢတ်ႈၼႆႉ။ ၶႃႈ။ ၸိုဝ်ႈမၼ်းၼေႃႈ။ ၶႃႈ။ ၵူၺ်းၵႃႈ ၵူၼ်းမိူင်းႁၼ်တႄႉ ယိပ်းၵွင်ႈႁေၵေႃႈ ဢႅဝ်ႇႁႃႁဵတ်းတၢမ်မူႇၸုမ်းၼၼ်ႉၼႆႉ။ ဢေႃႈ။ မၢၵ်ႇတႃၵူၼ်းမိူင်းၼႆႉ ႁၼ်မႃးၸိူင်ႉၼႆဢေႃႈၶႃႈ။ ၶႃႈ ၶႃႈ။ ဢေႃႈ။ မၢၵ်ႇတႃၵူၼ်းမိူင်းၼႆႉ။ ၶႃႈ။ ၵွပ်ႈၼင်ႇၼၼ်လႄႈ ဢၼ်ပဵၼ်မႃးယၢမ်းလဵဝ်ၼႆႉ မၼ်းတိူဝ်ႉၸႂ် ၵူၼ်းၼုမ်ႇတၢင်းၼႃႈတႄႉ။ ၶႃႈ။ မိူၼ်ၸိူင်ႉၼင်ႇၶႃႈဝႃႈၵႂႃႇ မိူဝ်ႈၵႆႈ တင်ႈတႄႇတႄႇႁူဝ်မၼ်းမႃးယဝ်ႉ။ ပၼ်ႁႃဢၼ်ပဵၼ်ယူႇၼႂ်းၸိုင်ႈတႆးႁဝ်းၼႆႉ မၼ်းပဵၼ်ပၼ်ႁႃၼႂ်းႁိူၼ်း။ ၶႃႈ။ ႁဝ်းလီၵိုတ်းဝႆႉႁေ ႁဝ်းလီၵႄႈပၼ်ႁႃဢၼ်တေၶဝ်ႈမႃးၼႂ်းႁိူၼ်းႁဝ်းၼႆႉ။ ၶႃႈ။ လီႁူမ်ႈၵၼ်ၵႄႈပၼ်ႁႃဢၼ်တေၶဝ်ႈမႃးၼႂ်းဝၢင်းႁဝ်းၼၼ်ႉၼႃႇၼေႃႈ။ ၶႃႈ။ ပေႃးယဝ်ႉၵေႃႈ ႁဝ်းၵေႃႈၵွႆႈမႃးၵႄႈၵၼ် ပၼ်ႁႃၼႂ်းႁိူၼ်းႁဝ်းၼၼ်ႉၼႃႇၼေႃႈ။ ၶႃႈ။ လီပဵၼ်ၸိူင်ႉႁိုဝ်ၵေႃႈ လီၵိုတ်းၶႃႈ။ ၶႃႈ ၶႃႈ။ ယွၼ်ႉပိူဝ်ႈသင်လႃႇၼႆ မၼ်းႁဵတ်းႁႂ်ႈၵူၼ်းမိူင်းႁဝ်း ပဵၼ်ၼမ်ႉႁူၼမ်ႉတႃႁႅင်းၼႃႇယဝ်ႉ။ လုၵ်ႈဢွၼ်ႇၵူၼ်းထဝ်ႈ ၶၢဝ်းၵတ်း သမ်ႉၾူၼ်သမ်ႉတူၵ်းထႅင်ႈ မၼ်းႁဵတ်းႁႂ်ႈၵူၼ်းမိူင်းၵိၼ်းၸႂ်ၼႃႇယဝ်ႉ။ ၶႃႈ။ ဢမ်ႇလႆႈယူႇ ဢမ်ႇလႆႈၵိၼ် ဢမ်ႇလႆႈၽုၵ်ႇ ဢမ်ႇလႆႈသွမ်ႈ ၽုၵ်ႇယဝ်ႉၵေႃႈ ဢမ်ႇလႆႈပၢတ်ႇ ဢမ်ႇလႆႈပေႃႉ။ ၶႃႈ။ ဢမ်ႇလႆႈၵဵပ်းၶဝ်ႈသႂ်ႇယွင်သႂ်ႇယေး ၸဵမ်ၸိူဝ်းၼႆႉၶႃႈၵႃႈၼေႃႈ။ ၶႃႈ ၶႃႈ။ ဢၼ်ပဵၼ်ယူႇယၢမ်းလဵဝ်ၶႃႈ။ ၶႃႈ ၶႃႈ။ ၶႃႈ။ ၶႃႈ ယိၼ်းၸူမ်းၶႃႈ။ ၶႃႈ။ တီႈပၼ်ၶၢဝ်းယၢမ်းႁႂ်ႈမႃးဢုပ်ႇၼႄလွင်ႈငဝ်းလၢႆးၵၢၼ်မိူင်းၵူႈလွင်ႈၼႆၶႃႈၼေႃႈ။ ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။